ၸဝ်ႈႁဝ်းႁေႃးဢွၵ်ႇမွၵ်ႇဝႆႉဝႃႈ တုၸိပုပ်ႉပဢုၼႆႉ ၼႂ်းၵႂၢမ်းႁႃႈၶေႃႈၼႆႉၼႆႉ မၼ်းပဵၼ်ၵႂၢမ်းတႆးဝႃႈ တၢင်းႁူႉမီးတီႈသွၼ်ၼႆႉ ဝႃႈၶႂ်ႈႁူႉဝႆႉတီႈလႆႈသွၼ် ပေႃးဝႃႈဢမ်ႇသွၼ်ၼႆႉ တိုၼ်းဝႃႈဢမ်ႇႁူႉဢီႈသင်ၵေႃႈယဝ်ႉၼႃႇ။ တၢင်းႁူႉမီးတီႈသွၼ်ၼႆႉ တၢင်းလီၼႆႉ တၢင်းလီမီးတီႈထွမ်ႇ ပေႃးဝႃႈႁဝ်းၶႂ်ႈလီ မၼ်းၼႆႉလႆႈထွမ်ႇ ထွမ်ႇၵႂၢမ်း သင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ၶႂ်ႈလီမီးထွမ်ႇ ႁဝ်းလီမီးၶႂ်ႈထွမ်ႇ တၢင်းလၵ်း မီးတီႈထၢမ်ၼႆႉ ပေႃးၶႂ်ႈလၵ်းၶႂ်ႈလႅမ်ၼႆႉ သမ်ႉတေထၢမ်တိၵ်းတိၵ်း ယႃႇၶၢၼ်ႉထၢမ်ၼႆႉ ၶႂ်ႈလၵ်းၶႂ်ႈလႅမ် ၶႂ်ႈထၢမ်ၼႆႉ တၢင်းငၢမ်းၼႆႉ ၵႂၢမ်းပႃးၵႂၢမ်းထႆးၼႆႉ တၢင်းငၢမ်းတၢင်းႁၢင်ႈလီၼႆႉ မီးတီႈဝူၼ်ႉ တႃႇတေႁၢင်ႈလီ တေလီတေမျၢတ်ႈၵႂႃႇတၢင်းၼႃႈၼႆႉ မီးတီႈပၢႆးဝူၼ်ႉၸဝ်ႈၵဝ်ႇၼၼ်ႉ ဝူၼ်ႉဢၼ်လႂ်လီ ဢဝ်ဢၼ်ၼၼ်ႉလီပႅတ်ႈၼႆႉ ႁႂ်ႈမီးပၢႆးဝူၼ်ႉ တၢင်းပူၼ်ႉ ၸႂ်ဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသရႃႇဝုတုၵ်ႉၶ ၶၢၼ်ၸႂ်လူင်ၼႆႉ ၼႆႉတီႈၼၼ်ႈ မီးတီႈၵမ် မီးတီႈပတိပတ်ႉၼၼ်ႉ ပေႃးမီးတီႈပတိပတ်ႉ မၼ်းၸႂ်ဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသရႃႇဝုတုၵ်ႉၶၼႆႉ မီးတၢင်းဢွၵ်ႇပူၼ်ႉမၼ်း။ หลวงพ่อบอกว่า ทุจิปุปะอุ นะ แต่ว่าความหมายที่แปลออกมานั้น หลวงพ่อบอกว่า ถ้าอยากรู้ ต้องเรียน ต้องศึกษา ถ้าอยากดี ต้องรู้จักฟัง ถ้าอยากฉลาด ต้องรู้จักถาม ถ้าอยากงาม ต้องรู้จักพิจารณา ถ้าอยากจะพ้นจากทุกข์ ต้องประพฤติปฏิบัติ ต้องลงมือทำ อันนี้คือหัวใจของนักปราชญ์ หรือผู้ที่จะรู้และหลุดพ้นจากความทุกข์ ความเวียนว่ายตายเกิด ၼႂ်းၵႂၢမ်းႁႃႈၶေႃႈၼႆႉ ႁွင်ႉဝႃႈ ဢၼုပေႃးထၺၢၼ်ႇၼႆႉ ၽြႃးပဵၼ်ႁွင်ႉတၢင်ႇၸိုဝ်ႈၼႃႇ။ ပေႃးဝႃႈၵႂၢမ်းႁဝ်းၼႆႉ ဢၼုပေႃးထၼႃႇ ၸွမ်းသေလႄႈႁူႉ ၸွမ်းတၢင်းသွၼ် ၸွမ်းတၢင်းထွမ်ႇ ၸွမ်းတၢင်းထၢမ် ၸွမ်းတၢင်းဝူၼ်ႉ ၸွမ်းတၢင်းၵမ် သေလႄႈႁူႉၸႅင်ႈလႅင်းပွင်ႇမႃးၼႆႉ ႁွင်ႉဝႃႈ ဢၼုပေႃးထၺၢၼ်ႇၼႆႉ။ ၸွမ်းတၢင်းႁႃႈပိူင်ၼႆႉ သေလႄႈ ၸင်ႇလႆႈႁူႉလႆႈပွင်ႇ လႆႈၸႅင်ႈလႆႈလႅင်းမႃးၼႆႉ။ ทั้งห้าข้อนั้น พระพุทธองค์ตรัสเรียกว่าอนุโพธิ โพธญาณ อนุโพธิญาณ คือความที่จะทำให้สัตว์โลกทั้งหลายนะ ได้มีปัญญาหลุดพ้น ซึ่งทำอย่างไรเล่า ก็ปฏิบัติตามการที่อยากรู้ให้เรียน อยากดีให้ฟัง อยากฉลาดให้ถาม อยากงามให้พิจารณา อยากพ้นทุกข์ก็ให้ลงมือประพฤติปฏิบัติอย่างนี้ อันนี้เรียกว่าอนุโพธญาณ ၶေႃႈထိုင်တီႈပူၼ်ႉဝႆႉၼႆႉ တၢင်းပူၼ်ႉဝႆႉ ဢၼုပေႃးထၺၢၼ်ႇ တြႃးႁႃႈပႃးၼႆႉ တႃႇတေပူၼ်ႉၼႆႉ သမ်ႉမီးသင်သင်လႃႇၼႆႉ တီႈမီး တီႈလႆႈပႅတ်ႈဝၢင်းဝႆႉ တြႃးႁႃႈပိူင်ၼႆႉ ၵမ်ႇမရမ်ႇမတႃႇ ၵၢၼ် ၵၢၼ်ငၢၼ်းဝႃႈ သတ်ႉတဝႃႇ တင်းမူတ်းတင်းၽိတ်း ပေႃးၵိူတ်ႇပဵၼ်တူဝ်မႃး ၸဵမ်ၼူၵ်ႉၼူမူၵႆႇၼႆႉ ၵၢၼ်လႄႈ သတ်ႉတဝႃႇၼႆႉ တိတ်းၵပ်းၸပ်းၵၼ်မႃး။ ၵၢမ်ႇၼႆႉ ပေႃးပႃႇလိဝႃႈ ၵၢမ်ႇလႄႈ သတ်ႉတဝႃႇၼႆႉ တိတ်းၵပ်းၸပ်းၵၼ်ၼႃႇ။ ပေႃးပဵၼ်တူဝ်မႃး ၵပ်းၸပ်းၵၼ်မႃး ၼူၵ်ႉဢၼ်ၼၼ်ႉၼႆႉ ပေႃးမိူင်းလႅင်းမႃး လူဝ်ႇလႆႈႁႃၵိၼ်ႁႃယမ်ႉ မႅင်းၼႆႉၵေႃႈ ပေႃးၶမ်ႈမႃး လပ်းသိင်ႇမႃး လူဝ်ႇလႆႈႁႃငွႆးႁႃလွမ် ႁႃၵိၼ်ႁႃယမ်ႉ ၼႆႉပဵၼ်ၵၢမ်ႇပဵၼ်ၵၢၼ်လႆႈ။ သတ်ႉတဝႃႇၼႆႉ ဢၼ်ၼၼ်ႉပူၼ်ႉလွတ်ႈ ဢွၵ်ႇပူၼ်ႉမူၼ်ႉလွတ်ႈလႆႈၼႆႉ သင်ၼိုင်ႈၼႆႉၵေႃႈ မူၼ်ႈၸွမ်းၵၢၼ် ၵၢၼ်ၸဝ်ႈၵဝ်ႇၼၼ်ႉယဝ်ႉၼႆႉ မိူင်းလႅင်းမႃးၵေႃႈၵၢၼ် ၶမ်ႈမႃးၵေႃႈၵၢၼ် ၼႂ်မႃးၵေႃႈၵၢၼ် ၶမ်ႈမႃးၵေႃႈၵၢၼ် ၵုမ်ႇမူၼ်ႈၸွမ်းၵၢၼ်ၼႆႉ ၵႃႇမရမ်ႇမတႃႇၼႆႉ။ ပေႃးဝႃႈၵုမ်ႇမူၼ်ႈၸွမ်းၵၢၼ်ဝႆႉၼႆ ၸိူဝ်းၽဝသီႇၽဝၼႆႉ တေဢွၵ်ႇပူၼ်ႉမူၼ်ႉလွတ်ႈလႆႈ မီးၼႆႉဢၼ်ၼိုင်ႈ။ ၽသရမ်ႇမတႃႇ ၶၢမ်ႇၵုမ်ႇမူၼ်ႈၸွမ်းတၢင်းဢုပ်ႇ ၵေႃႉလႂ်ၵေႃႉၼိုင်ႈ ၼင်ႇႁိုဝ်လူဝ်ႇဢုပ်ႇၵၼ် လူဝ်ႇထၢမ်ၵၼ် လူဝ်ႇ ၵဝ်ဢုပ်ႇမႂ်း မႂ်းဢုပ်ႇၵဝ်ၼႆႉ ၼႆႉ ဢၼ်ၼၼ်ႉၵေႃႈမႃးလႃႈ ၽသရမ်ႇမတႃႇၼၼ်ႉဢၼ်ၼိုင်ႈ မႃးဢွၵ်ႇပူၼ်ႉမူၼ်ႉလွတ်ႈလႆႈ။ ၵမ်းၼႆႉ မိတ်ႉထရမ်ႇမတႃႇ တႃၼွၼ်း ၵူၼ်းမိူင်းတႃလပ်းတႃၼွၼ်း ၵူၼ်းၼင်ႈငဝ်ႈငုၵ်း ငဝ်ႈငုၵ်း တႃလပ်းတႃၼွၼ်းၼႆႉ ဢၼ်ၼႆႉၵေႃႈ ဢွၵ်ႇပူၼ်ႉမူၼ်ႉလွတ်ႈလႆႈၵွၼ်ႇၼႃႇ။ မိတ်ႉထရမ်ႇမတႃႇ မီးတႆးၵေႃႉ ပေႃးမီးတႆးၵေႃႉတႆးသေႇ ပေႃးၼႆ ဢမ်ႇမေႃယူႇ ဢမ်ႇမေႃသဝ်း ၶႂ်ႈၼင်ႈႁေ သွင်ၵေႃႉ ၼၵ်းၼႃႈယၵ်ႉတႃၵၼ် ဢုပ်ႇၵၼ် လၢတ်ႈတေႃႇၵၼ်ယူႇ ၼၼ်ႉ တေလႆႈၵိၼ်ၼႆႉ ၼၼ်ႉႁွင်ႉဝႃႈ မိတ်ႉထရမ်ႇမတႃႇၼႆႉ။ ၼႂ်းသီႇဢၼ်ၼႆႉၼႆႉ ဢၼ်သမ်ၶၼ် ႁူႉႁၢႆႉၸႂ်ပႆၼႆႉ သင်ႇၶႃႇရဝိမုတ်ႉတမ်ႇ ၼ ပၸ်ႉၸဝေႉၶတိ ၼႆႉ သင်ႇၶႃႇရၼႆႉ သင်ႇၶႃႇရၼႆႉ ပဵၼ်သင်ဢႃႈ ပဵၼ်သင်ႇၶႃႇရၼႆႉၼႆႉ သင်ႇၶႃႇရၼႆႉ ပဵၼ်ဢဝိၸ်ႉၸႃႇ ၼႂ်းတၼ်ႇႁႃႇတြႃးသွင်တူဝ်ၼႆႉ မႃးပဵၼ်သင်ႇၶႃႇရ။ မၼ်းသင်ႇၶႃႇရ သင်ႇၶႃႇရၼႆႉ လေႃးၽ မႃႇၼ တိတ်ႉထိၼႆႉ ပဵၼ်သင်ႇၶႃႇရၼႃႇ။ ငဝ်ႈၶဝ်ပဵၼ်သင်ဢႃႈ သင်ႇၶႃႇရတြႃး တင်းမူတ်းတင်းပဵၼ် ပဵၼ်ဢတ်ႉတ။ ဢတ်ႉတလူင်ၼၼ်ႉ တႃႇတေဢွၵ်ႇပူၼ်ႉမူၼ်ႉလွတ်ႈပႅတ်ႈၼႃႇ ဝိမုတ်ႉတမ်ႇ ဢမ်ႇဝူၼ်ႉၼႃႇ ဢမ်ႇဝူၼ်ႉဢတ်ႉတ။ ဢေႃႈ ဢၼတ်ႉတသၽေႃးဝႃႈၼႆႉ ဢတ်ႉတၼႆႉ ဢမ်ႇၸႂ်ႈၶွင်ၵဝ်လူင်ၼႆ ဢမ်ႇဝူၼ်ႉဝၢင်းပႅတ်ႈမၼ်းၼႃႇ။ ဢမ်ႇဝူၼ်ႉဝၢင်းပႅတ်ႈဢတ်ႉတသၽေႃးသေလႄႈ ယူႇပႅတ်ႈၵႂႃႇလႄႈ ပူၼ်ႉၶိုၼ်း ပူၼ်ႉဝၼ်း ပူၼ်ႉလိူၼ် ပူၼ်ႉပီၼႆႉၵေႃႈ တၢႆဢွၵ်ႇပူၼ်ႉမူၼ်ႉလွတ်ႈလႄႈ သမ်ႇသရဝတုၵ်ႉၶမီးၼႆႉ။ ၼႂ်းတြႃးႁႃႈတူဝ်ၼႆႉ ပဵၼ်ဢၼ်ႁဵတ်းၸပ်းၼပ်ႉဝႆႉ တၢင်းဢွၵ်ႇသမ်ႇသရဝတုၵ်ႉၶ။ หลวงพ่อบอกว่า ทีนี้ เมื่อเรารู้ถึงวิธีที่จะออกพ้นจากทุกข์ที่เรียกว่าอนุโพธญาณแล้ว ทีนี้ก็มารู้ถึงธรรมอีกฝ่ายหนึ่ง คือสิ่งที่ปิดกั้นไม่ให้สัตว์โลกทั้งหลายได้พ้นจากห่วงทุกข์ อันแรกคือ กัมมะรัมมตา กัมมะ หรือกรรม หรือการกระทำเป็นอันเดียวกัน สัตว์โลกทั้งหลายนี้ เพราะความที่ติดหลงอยู่ในกิจการงานต่างๆ ไม่รู้จักสุดจักสิ้น เมื่อไหร่ก็ไม่ว่าง เมื่อไหร่ก็ไม่ว่าง มีแต่งานนั้นงานนี้ งานนี้งานนั้นอยู่ตลอดเวลา อันนี้เรียกว่าติดอยู่ในกิจการงาน ภาษาบาลีเรียกว่ากัมมะรัมมตา อันที่สองที่เป็นสิ่งปิดกั้นไม่ให้สัตว์โลกได้พ้นจากห่วงทุกข์ ก็คือ ภาสะรัมมตา ภาสะรัมมตานั้นได้แก่มัวคุยกันเนาะ มีแต่เรื่องเจอหน้ากันก็คุยกันอยู่นั่นแหละ ไม่ได้ประพฤติ ไม่ได้ปฏิบัติ เอาแต่คุยกัน สนทนากัน ถึงเวลาที่ควรจะเงียบเพื่อปฏิบัติธรรม สนใจธรรมเต็มที่ก็ซ้ำมาคุยกันอยู่อย่างนี้ อันนี้ก็มัวเพลิดเพลินคุยกันสนทนากัน เป็นสิ่งปิดกั้นไม่ให้ถึงมรรคผลนิพพาน อันที่สาม มิตตรัมมตา มิตตรัมมตานั้นก็คือความเป็นห่วงในเพื่อนมิตรสหายนะ คิดห่วงเพื่อนอยู่ เห็นหน้าเพื่อนก็ชวนกันคุยอยู่อย่างนั้น สองข้อที่ถัดกันมาเนี่ยมันเกี่ยวข้องกันเนาะ เมื่อมีมิตรแล้วก็ห่วงมิตรอยู่ มัวห่วงเพื่อนห่วงฝูงอยู่ ไม่ห่วงการประพฤติปฏิบัติ มัวคุยมัวสนทนากันอยู่อย่างนี้ ก็เป็นเหตุให้ไม่ได้ประพฤติปฏิบัติ ไม่ได้พ้นจากทุกข์ อันที่สี่คือ มิทะรัมมตา มิทะนี่ความง่วงเหงาหาวนอน พอจะมานั่งประพฤติปฏิบัติธรรมเมื่อไหร่ก็เหงาโงกเหงาง่วงอยู่อย่างนั้นน่ะ ง่วงเหงาหาวนอนอยู่อย่างนั้น ประพฤติปฏิบัติไม่ได้ เพราะความง่วงเหงาหาวนอน อันนี้ก็เป็นสิ่งปิดกั้นไม่ให้ถึงมรรคผลนิพพาน อันที่ห้าที่สำคัญร้ายแรงกว่าเพื่อนนั้น คือ สังขาระวิมุตตังนะปัสสติ นะ ความที่สังขาระคือความที่จะพ้นไปจากสังขาร ความปรุงแต่งต่างๆ อันมีต้นเหตุมาจากอัตตา ความเป็นตัวเป็นตนนั้น ไม่พิจารณา ไม่ศึกษา ไม่ค้นคว้าที่จะเอาออก ไม่ค้นคว้าที่จะเอาตัวให้พ้นนะ จากเหตุคือสังขาร จากเหตุคืออัตตา ไม่ใช้ปัญญาพิจารณาเพื่อจะปลดเปลื้องเอาอัตตาออก ไม่พิจารณาในการที่จะหาพาตัวเองให้พ้นทุกข์ พ้นจากความเป็นสังขารปรุงแต่งอย่างนี้ ถ้าไม่คิดอย่างนี้แล้วเนี่ย โอกาสที่จะพ้นไปจากความทุกข์ความเวียนว่ายตายเกิดนั้นย่อมเป็นไปได้ยากนะ อันนี้คือธรรมห้าอย่างที่ปิดกั้นสัตว์โลกไว้ไม่ให้พ้นไปจากความทุกข์ความเวียนว่ายตายเกิด တႃႇတေမႃးဝူၼ်ႉၼၼ်ႉၼႆႉ ပုတ်ႉထၸဝ်ႈႁဝ်းၼႆႉ သင်ႇၶႃႇရဝိမုတ်ႉတမ်ႇၼႆႉ တႃႇတေဝူၼ်ႉၼႆႉ ပုတ်ႉထၸဝ်ႈၼႆႉ မီးၶၢဝ်းတၢင်း 6 ပီ ဝူၼ်ႉၼႆႉၼႃႇ။ ၼႂ်းၶၢဝ်းတၢင်း 6 ပီၼႆႉ ၸိုဝ်ႈၸဝ်ႈဝႃႈ ႁွင်ႉဝႃႈ ၸိင်ႇတေႇယႃႇၼႆႉ။ ပေႃး 6 ပီတဵမ်မႃးၼႆႉ 6 ပီယွမ်း 2 လိူၼ်ၼႆႉ 6 ပီယွမ်း 2 လိူၼ်တဵမ်မႃးၼႆႉ ၶိုၼ်ႈပဵၼ် ဢၸိင်ႇတေႇယႃႇၼႆႉ။ ၸိင်ႇတေႇယႃႇၼႆႉ ဝူၼ်ႉတီႈလႂ်ၵေႃႈၼႆႉ ဝူၼ်ႉၼႆႉ မိူၼ်ၼင်ႇ ၵႃႇယေႇ ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇ တၸေႃး မၼ်ႇၸၼ်ႇ ၼႃႇၼု ဢထိၼႆႉ မၼ်းၸၢင်ႈဝူၼ်ႉ။ ၼႂ်းၶၼ်ႇထႃႇၵႃႇယ တူၼ်တူဝ်ၵူၼ်းႁဝ်းၼႆႉ မီးသင်ဢႃႈ၊ မီးၵႃႇယေႇ၊ ၵႃႇယေႇပဵၼ်သင်ဢႃႈၼႆ ၵေႇသႃႇ မီးၵႃႇ ၶူၼ် ၸဵၼ်ႈၶူၼ်ႁူဝ် ၶူၼ်ႁူဝ်ပၢင် မီးၵႃႇ ပေႃးၼပ်ႉ သွၼ်ႇဢၢၼ်ႇလႆႈၼႃႇ။ လေႃးမႃႇ ၶူၼ်တူဝ်ပၢင် မီးၵႃႇ ပေႃးၼပ်ႉသွၼ်ႇဢၢၼ်ႇလႆႈ။ မၼ်းဝူၼ်ႉၼႆႉ မၼ်းဝူၼ်ႉၵျႃႉၶႅၼ်ႇၵၼ်ၼႃႇၼႆႉ ၼၼ်ႉ ဢၸိင်ႇတေႇယႃႇၼႆႉ။ မိူဝ်ႈၽွင်းယၢမ်းမူတ်းဢဝ်ၸိူင်ႉၼၼ်ၼႆႉ ႁွင်ႉၸဝ်ႈ ၸိုဝ်ႈၸဝ်ႈႁွင်ႉဝႃႈ ၸိင်ႇတေႇယႃႇၼႆႉ ဝူၼ်ႉဝူၼ်ႉမႃး တေႃႇထိုင် သမ်ႇမႃႇသင်ႇၵပ်ႉပၼႆႉ။ ပေႃးဝူၼ်ႉဝူၼ်ႉ တေႃႇထိုင် သမ်ႇမႃႇသင်ႇၵပ်ႉပၼႆႉ သမ်ႇမႃႇသင်ႇၵပ်ႉပ ပၢႆးဝူၼ်ႉယဝ်ႉတူဝ်ႈယဝ်ႉၼႆႉ ႁၼ်ထိုင်လႆႈသမ်ႇမႃႇတိတ်ႉထိမၵ်ႉ ဢၼ်ၵႂႃႇၵိူတ်ႇၶိုၼ်ႈမႃးပဵၼ်မၵ်ႉယဝ်ႉၼႆႉ ဢရႁတ်ႉတမၵ်ႉ ႁပ်ႉဢဝ်တြႃးသေလႄႈ တတ်းပႅတ်ႈၵိလေႇသႃႇ တင်းသဵင်ႈတင်းလူင်ၼၼ်ႉၼႆႉ ၸိုင်ၸိုဝ်ႈၸဝ်ႈႁွင်ႉဝႃႈ ဢၵျိင်ႇတေႇယႃႇ ဢမ်ႇလႆႈဝူၼ်ႉၼေႃႈၼႃႇ။ ပေႃးဝႃႈထိုင်ဝၼ်းၼၼ်ႉ လိူၼ် 6 မူၼ်းမႃး ဢမ်ႇလႆႈဝူၼ်ႉ ႁွင်ႉဝႃႈ ဢၵျိင်ႇတေႇယႃႇၼႆႉ။ ပၢႆးဝူၼ်ႉဢၼ်ဝႃႈၼႆႉ မၼ်းသမ်ၶၼ်တႄႉတႄႉဝႃႈဝႃႈၼႃႇ။ မိူဝ်ႈႁဝ်းယူႇၸွမ်းသြႃႇသမႃး မိူင်းမၢၼ်ႈၼႆႉ ဝႃႈဢမ်ႇလႆႈဝူၼ်ႉသင် ဢမ်ႇလူဝ်ႇဝူၼ်ႉသင် ဢမ်ႇလူဝ်ႇၸဵၼ်းၸႃးသင် ဢမ်ႇလူဝ်ႇၶႂ်ႈၸႂ်သင် ၼင်ႈႁႂ်ႈမီးၸဵပ်း ၸဵပ်း တီႈၼႆႈ ၸဵပ်း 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 တီႈၼႆႈ ၼႆဝႃႈၼႆၶႃႈၼႃႇ။ ဢဝ်ၵႂႃႇၼင်ႈ ၸဵပ်း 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 ယဵၼ်လႆႈ လုၵ်ႉၵႂႃႇပႅတ်ႈႁေ ၼႆႉ ၵမ်းလိုၼ်းသုတ်းမႃး ၸဵပ်း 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 ၼႆႉ ၶႂ်ႈၸဵပ်းႁႂ်ႈမၼ်းၸဵပ်း ၼႆႉ ၶွင်ၵဝ်ၼင်ႈႁႂ်ႈတူဝ်ၸူႉ ဢဝ်ႁႃလၢႆတူဝ်မၼ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈၼၼ်ၼႆႉ ပၢႆးဝူၼ်ႉၼႆႉ မၼ်းပဵၼ်ၵၢၼ်ဢၼ် ၶၢမ်ႇပိုၼ်ႉတႃႇတေႁွတ်ႈထိုင် မၵ်ႉတြႃးၽူဝ်ႇတြႃးၼႆႉ ၽြႃးပဵၼ်ၸဝ်ႈ ဢဝ်မႃးဝႆႉၼႂ်းတြႃးဢွၵ်ႇလွတ်ႈ ဢွၵ်ႇႁႃႈပိူင် ဢၼ်ႁဵတ်းၸပ်းလႄႈ ပႆတၢင်းဢွၵ်ႇလွတ်ႈ သမ်ႇသရဝတုၵ်ႉၶ ႁႃႈပိူင်ၼၼ်ႉၼႆၸိုင် မၼ်းၼႆႉပဵၼ်တူဝ်ထီႉႁႃႈမၼ်း ၵမ်းလဵဝ် ဢွၵ်ႇလွတ်ႈ သမ်ႇသရဝတုၵ်ႉၶၼၼ်ႉၼႃႇ။ ပေႃးဝႃႈဝူၼ်ႉမၼ်းၼႆႉ ဢွၵ်ႇလွတ်ႈလႆႈၼႆ တေဝူၼ်ႉ ဝူၼ်ႉႁဵတ်းႁိုဝ်ၼႆ မီးသင် ၶႂ်ႈပေႃႇမႃးပေႃႇပေႃႇ ၼႂ်းၶၼ်ႇထႃႇၵႃႇယ တူၼ်တူဝ်ၸဝ်ႈၵဝ်ႇၼၼ်ႉၼႃႇ မၼ်းမီး ဢတ်ႉတလႄႈ ဢၼတ်ႉတ သၽႃႇတြႃးသွင်တူဝ် ၵေႃႈလူဝ်ႇဝၢင်းပဵၼ်ဢတ်ႉတ ပေႃးဝႃႈၼႆ ဢတ်ႉတပဵၼ်ဢၼတ်ႉတ၊ ဢတ်ႉတလႄႈ သင်ႇၶႃႇရ ပဵၼ်တြႃးတူဝ်လဵဝ်ၵၼ်၊ ဢၼတ်ႉတလႄႈ ၼိပ်ႉပၢၼ်ႇၼၼ်ႉ ပဵၼ်တြႃးတူဝ်လဵဝ်ၵၼ်ၼႆ လူဝ်ႇဝၢင်းလႆႈ။ ဢတ်ႉတ ႁႂ်ႈဢၼတ်ႉတ ၼိပ်ႉပၢၼ်ႇတြႃးလႄႈ ၵိူတ်ႇ ႁႂ်ႈသင်ႇၶႃႇရလႄႈ ဢတ်ႉတ ၶၢတ်ႇပိတ်းတူၵ်းၵႂႃႇၼႆ။ ဢၼ်မၼ်းၸဝ်ႈဝူၼ်ႉၼၼ်ႉ တေႃႇထိုင်မႃးၼႆႉ လိူၼ် 6 မူၼ်းၼႆႉ ဝူၼ်ႉလီလိူဝ်ၵၼ်ၼႃႇ။ ทีนี้ หลวงพ่อก็บอกว่า ในธรรมข้อที่ห้า คือ สังขาราวิมุตตัง นปัสสติ นั้น เมื่อจะพิจารณาเพื่อให้พ้นจากความเป็นสังขารหรือเป็นอัตตานั้น จะต้องทำอย่างไร หลวงพ่อก็ได้บอกถึงตัวอย่างขององค์สมเด็จพระสัมมาสัมพุทธเจ้า พระองค์ทรงใช้การพิจารณา พิจารณาเพื่อจะพาตนเองให้พ้นจากสังขารความปรุงแต่งนี้ ด้วยเวลาถึง 6 ปี 6 ปีเนาะ 6 ปี ขาดไปอีก 2 เดือน พระองค์พิจารณานั้น เมื่อเริ่มต้นครั้งแรกนั้น พระองค์ก็พิจารณาโดยวิธีทางสมถะ พิจารณา เกสา โลมา นขา ทันตา ตะโจ มังสัง นหารู พิจารณาผม ขน เล็บ หนัง เนื้อ ฟัน เอ็น กระดูกต่างๆ พิจารณาอย่างละเอียดละออจนสามารถนับรู้ถึงเส้นขนในร่างกายของตนเองได้ พระองค์พิจารณาละเอียดลึกซึ้งถึงขนาดนั้น แต่ก็ยังไม่พ้น ทีนี้พระองค์ก็พิจารณาต่อไปอีกนะ พิจารณาเข้าไปถึงในโกฏฐาส คืออวัยวะทั้ง 32 ประการนั่นน่ะ ก็ยังไม่พบเห็นเส้นทาง ในที่สุดก็เพิ่มการพิจารณาเข้าไปจนมาถึงตัวปัญญาสัมมาสังกัปปะ คือการพิจารณาเข้าไปในสภาวธรรม ความรู้สึกต่างๆ ที่เกิดขึ้นในกายในจิต แล้วเมื่อในวันเพ็ญเดือน 6 นั่นเอง พระองค์ก็ได้พิจารณาค้นพบว่าต้นเหตุแห่งทุกข์ มีความทุกข์แล้วเนี่ย เมื่อพิจารณาเข้าไปต้นเหตุแห่งทุกข์นั่นคืออัตตา แล้วก็ทำลายอัตตานั้นลงได้เสีย ท่านก็ได้บรรลุธรรมเป็นพระสัมมาสัมพุทธเจ้า อันนี้ก็ด้วยอำนาจของการพิจารณาเพื่อจะเอาตนเองให้พ้นจากสังขาร พ้นจากทุกข์นั่นเอง ทีนี้ในการพิจารณาของพระองค์นั้น เมื่อก่อนที่ยังไม่ได้บรรลุธรรมนั้น พระองค์เป็นจินเตยะ จินเตยะ คือหมายความว่ายังคิดค้นพิจารณา ยังมีเรื่องที่ต้องพิจารณาอยู่ แต่เมื่อพระองค์ได้บรรลุธรรมแล้ว พระองค์ก็กลายเป็นอจินเตยะ คือผู้ที่ไม่มีอะไรที่ต้องมาพิจารณาอีก เพราะรู้หมดแล้วเนาะ ทีนี้ในการพิจารณาเพื่อจะเอาตนเองให้พ้นจากสังขาร พ้นจากต้นเหตุแห่งทุกข์นั้น ตัวสังขารนั้นมันเกิดขึ้นมาจากอัตตา ความมีตัวมีตน มีเรามีกูนั่นเอง ในโลกนี้มันมีธรรมอยู่สองฝ่ายเท่านั้นเอง คือธรรมส่วนที่เป็นอัตตา และธรรมส่วนที่เป็นอนัตตา เมื่อมันมีอัตตาอยู่ อนัตตาก็ไม่เห็น แต่เมื่อมันเอาอัตตาออกไปเสียได้แล้ว มันก็ถึงสภาวะที่เรียกว่าอนัตตา คือไม่มีตัวตน ไม่มีเรา ดังนั้นในการพิจารณา จะพิจารณาอย่างไรเล่า เมื่อเราพิจารณาเข้าไปในกายและจิตของเรานี้ เมื่อมีความยึดถือเป็นอัตตาเกิดขึ้นนะ ในความรู้สึกต่างๆ เราพิจารณาแล้วปล่อยวางมันลงไปเสีย มันก็เป็นอนัตตา อัตตากับสังขารเป็นอันเดียวกัน อนัตตากับนิพพานนี่ก็เป็นอันเดียวกันเนาะ นั้นเมื่อเราพิจารณาจนเห็นอัตตาชัดเจน ปล่อยวางอัตตาลงได้ สังขารก็ไม่เกิดนะ สังขาร ความนึกคิดปรุงแต่งก็ไม่เกิด ก็ได้เข้าถึงสภาวะที่เรียกว่าอนัตตา พระนิพพานก็เกิดขึ้นมา หลังจากที่เราได้เข้าถึง ได้รู้ ได้เห็นสภาวะธรรมตามความเป็นจริง คือเห็นอนัตตา ก็จะได้ถึงนิพพาน อันนี้จึงเป็นเครื่องมือที่จะพาให้พ้นจากสิ่งปิดกั้น ที่มาปิดกั้นสัตว์โลกไม่ให้ถึงมรรคผลนิพพานทั้งห้าข้อดังที่กล่าวมาเมื่อกี้ ก็คือตัวธรรมที่ได้แก่การพิจารณานั่นเอง ถ้าหากพิจารณาแล้วก็จะพาให้พ้นจากสิ่งปิดกั้นทั้งปวง และพาตนให้พ้นจากทุกข์ถึงสุข ถึงนิพพานได้ တီႈမၼ်းၸမ်ႉမႃးဝူၼ်ႉယဝ်ႉတူဝ်ႈၵႂႃႇ ၵမ်းလဵဝ်ၸူး မၼ်းဝူၼ်ႉမႃးႁိုဝ် လွင်ႈၼႃႇၼႆႉ ဢဝိၸ်ႉၸႃႇယ တူၺ်းဝႃႈ ဢသေႇသ ဝိရႃႇၵ ၼိရေႃးထႃႇ သင်ႇၶႃႇရၼိရေႃးထေႃးၼႆႉ သင်ႇၶႃႇရၼိရေႃးထႃႇ ဝိၺႃႇၼၼိရေႃးထေႃး ဝိၺႃႇၼၼိရေႃးထႃႇ ၼႃႇမရူႇပၼိရေႃးထေႃး ၼႃႇမရူႇပၼိရေႃးထႃႇ သလႃႇယတၼၼိရေႃးထေႃးၼႆႉ သလႃႇယတၼိရေႃးထႃႇ ၽသ်သၼိရေႃးထေႃး ၽသ်သၼိရေႃးထႃႇ ဝေႇၼႃႇၼိရေႃးထေႃး ဝေႇၼႃႇၼိရေႃးထႃႇ တၼ်ႇႁႃႇၼိရေႃးထေႃး တၼ်ႇႁႃႇၼိရေႃးထႃႇ ဢုပႃႇတၼၼိရေႃးထေႃးၼႆႉ ဢုပႃႇတၼၼိရေႃးထႃႇ ၽဝၼိရေႃးထေႃး ၽဝၼိရေႃးထႃႇ ၸရႃႇမရၼၼိရေႃးထေႃး ဢေႇဝမေႇဝ တုၵ်ႉၶၵၼသမုတ်ႉၼိရေႃးထေႃး ႁေႃးတိၼႆႉ မၼ်းၸင်ႇမႃးဝူၼ်ႉၼႆႉၼႆႉ ၵမ်းလဵဝ်ၸူးၼႆႉ ပေႃးဝူၼ်ႉယဝ်ႉၼႆႉ ဢမ်ႇလႆႈဝူၼ်ႉသေပွၵ်ႈ တေႃႇပေႃးဢဝ်ၼိပ်ႉပၢၼ်ႇၼၼ်ႉၼႃႇ တြႃးၼႆႉ တေဢမ်ႇလႆႈဝူၼ်ႉသေပွၵ်ႈ။ ဢၼ်မႃးဝူၼ်ႉၵမ်းလဵဝ်ၸူးၼႆႉ မၼ်းမႃးဝူၼ်ႉယၢင်ႇၼႃႇ ဢေႃႈ ဢဝိၸ်ႉၸႃႇယ တူၺ်းဝႃႈၼႆႉ သမ်ႇသရႃႇ ဢၼ်လူင် ပတိၸ်ႉၸသမုပ်ႉပၢတ်ႈလူင် ဢၼ်ပၼ်ႇလူႇ ပၼ်ႇၼႆႉ ပၼ်ႇၶိုၼ်ႈ ပဵၼ်ၽီ ပဵၼ်ၵူၼ်း ပဵၼ်မူ ပဵၼ်မႃ ပၼ်ႇၼႃႇ မိူၼ်ၼင်ႇ ပတိၸ်ႉၸသမုပ်ႉပၢတ်ႈၼႆႉ ပၼ်ႇဢၺႃးမႃၵေႃႈ ပဵၼ်မႃ ပၼ်ႇဢၺႃးမူ ပဵၼ်မူ ပၼ်ႇဢၺႃးဝူဝ်း ပဵၼ်ဝူဝ်း ပၼ်ႇဢၺႃးၵႂၢႆး ပဵၼ်ၵႂၢႆး ပၼ်ႇဢၺႃးၽီ ပဵၼ်ၽီ ယၢင်ႇၵႃႈ 12 ဢၼ်ၼႃႇ။ ဢဝိၸ်ႉၸႃႇ သင်ႇၶႃႇရ ဝိၺၢၼ်ႇၼႆႉ ၼႃႇ ယုၵ်ႉ သလႃႇယတၼ ၽသ်သ ဝေႇတၼႃႇ တြႃး 12 ဢၼ် မၼ်းပၼ်ႇလူင်းၵႂႃႇၼႆႉ မၼ်းၵႂႃႇၺႃး မႃၼႆႉၵေႃႈ ပဵၼ်မႃ ပေႃးပၼ်ႇၵႂႃႇၺႃး မူၵေႃႈပဵၼ်မူ ပၼ်ႇၵႂႃႇၺႃး ၵႆႇၵေႃႈပဵၼ်ၵႆႇ ပၼ်ႇၵႂႃႇၺႃး ၽီပဵၼ်ၽီ ပၼ်ႇၺႃး သၢင်ပဵၼ်သၢင် ဢၼ်ၼႆႉ ဢၼ်မၼ်းပၼ်ႇဝႆႉၸိူင်ႉၼႆၼႆႉ ၼႆႉၸိုင် ၵွပ်ႈပိူဝ်ႈသင်ၼႃႇၼႆ ဢဝိၸ်ႉၸႃႇယ တူၺ်းဝႃႈၼႆႉ ဢဝိၸ်ႉၸႃႇၼႆႉ တင်းတၼ်ႇႁႃႇ တြႃးသွင်တူဝ်ၼႆႉၵူၺ်းၼႆႉ ၼၼ်ႉၼႃႇ။ ဢဝိၸ်ႉၸႃႇၼႆႉ မၼ်းသင်ၼႃႇ ဢဝိၸ်ႉၸႃႇၼႆႉ ပဵၼ်ႁဵတ်ႇ ဢတိတ်ႈၵၼ်ပူၼ်ႉမႃး ၸၢတ်ႈတၢင်းလင်ဢၼ် ၸၢတ်ႈတၢင်းပူၼ်ႉမႃးၼၼ်ႉၼႃႇ မႃးတေႃႇထိုင်ယၢမ်းလဵဝ်ၼႆႉ မိူဝ်ႈလဵဝ်ပဵၼ်ပိတ်ႉၸုပၢၼ်ႇၼေႃႈလူး။ မိူဝ်ႈဢတိတ်ႈႁဝ်းၼၼ်ႉ တေမႃးပဵၼ်ၵူၼ်းယၢမ်းလဵဝ်ၼႆႉၼႆႉ မၼ်းလုၵ်ႉၵႃႈလဵဝ် လုၵ်ႉတီႈဢဝိၸ်ႉၸႃႇဢေႃႈ သင်ႇၶႃႇရ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမၽဝ တြႃးႁႃႈတူဝ် ၶဝ်လႄႈ တြႃးႁႃႈတူဝ် ပေႃးမႃးဢဝ် မီးဢဝိၸ်ႉၸႃႇလႄႈ တၼ်ႇႁႃႇၵေႃႈယဝ်ႉၼႃႇ မီးဝႆႉ ၵိလေႇသႃႇတြႃး ပႅတ်ႇတူဝ် တီႈတႄႉမၼ်းၼႆႉ ပေႃးမႃးဢဝ် ႁူဝ်ပရမတ်ႉထတြႃးဝႃႈ ပေႃးမႃးဢဝ် ၶေႃႈယွႆႈယႅမ်ႉမႃးၼႆႉ ပဵၼ်ဢဝိၸ်ႉၸႃႇလႄႈ တင်းတၼ်ႇႁႃႇ သွင်တူဝ် ဢဝိၸ်ႉၸႃႇ တႄႇငဝ်ႈမၼ်းႁဵဝ်ႈၼႆႉ ၵိူတ်ႇၶိုၼ်ႈမႃး ႁဵတ်ႇတြႃးႁႃႈတူဝ် ဢဝိၸ်ႉၸႃႇ သင်ႇၶႃႇရ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမၽဝ။ ၵွပ်ႈပိူဝ်ႈတြႃးႁႃႈတူဝ်ၼၼ်ႉၼေႃႈ ပဵၼ်သမုတယသၸ်ႉၸႃႇ လူင်းဝႆႉသေယဝ်ႉၼႆၸိုင် ၸင်ႇမႃးၵိူတ်ႇဝိၺိၺ်ႇ ၼၢမ်ႇရုပ်ႈ သလႃႇယတၼ ၽသ်သ ဝေႇတၼႃႇ ၸင်ႇႁႃႈတူဝ်ၼႆႉ ဢၵျူဝ်းဝိပၢၵ်ႇ ဢၼ်ပၢၼ်ဝႃႈၵႂၢမ်းပၢၼ်ၼၼ်ႉၼႆႉ ဝိပႃႇၵၵေႃႈ ဝႃႈၼၼ် ပဵၼ်ဝိပၢၵ်ႇၼၼ်ႉ ဝိပႃႇၵ ဝူၼ်ႉလူင်ၼႆႉ ၵိူတ်ႇၶိုၼ်ႈမႃးၼၼ်ႉၼႃႇ ပဵၼ်ဝႃႈဝိၺိၺ်ႇၼႆႉ ၼၢမ်ႇၼႆႉ ရုပ်ႈၼႆႉ သလႃႇယတၼ ၽသ်သ ဝေႇတၼႃႇ တြႃးႁႃႈတူဝ် မႃးႁပ်ႉၶၢမ်ႇတၢမ်ႇတႃႉၼႆႉ ပိတ်ႉၸုပၢၼ်ႇၸၢတ်ႈၼႆႉ ၼႆႉယင်းတေလႆႈဢဝ်ဢဝိၸ်ႉၸႃႇၵူၺ်းၼႆႉ ၼႆႉဢဝိၸ်ႉၸႃႇၼႆႉ ၵႂႃႇဝႅတ်ႉၼၼ်ႉ ၼႆႉလႄႈ မၼ်းလူဝ်ႇလႆႈၵႂႃႇယဝ်ႉ မၼ်းပူၼ်ႉမႃးယဝ်ႉၼႃႇ။ ၵမ်းၼႆႉ တႃႇတေတႄႇၶိုၼ်းထႅင်ႈ ၸၢတ်ႈမိူဝ်ႈလဵဝ်ၼႆႉ တေၵႂႃႇတၢင်းၼႃႈ မၼ်းပဵၼ်သင်လႃႇၼႆ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမၽဝ ဢဝိၸ်ႉၸႃႇ သင်ႇၶႃႇရ ႁႂ်ႈလႅမ်ၼႆႉ တေၵႂႃႇတီႈတၼ်ႇႁႃႇၼၼ်ႉၼႆႉၼႃႇ ၵမ်းၼႆႉ လူဝ်ႇမေႃၵႂႃႇတီႈတၼ်ႇႁႃႇၼႆႉ ႁႂ်ႈၶဝ်ႈၸႂ်ၼႆႉ။ ทีนี้ หลวงพ่อก็ได้ยกบาลีที่พระองค์ได้ตรัสขึ้นไว้ว่า อวิชชายะ ตุยวะ แล้วก็นิโรโธ สังขานิโรธา ซึ่งแปลเป็นความหมายนะ บาลีผมจำไม่หมดหรอก เมื่ออวิชชาดับลง ทำให้สังขาร เป็นเหตุให้สังขารดับนะ เมื่อสังขารดับ วิญญาณก็ดับ เมื่อวิญญาณดับ นามรูปก็ดับ เมื่อนามรูปดับ สลายตนะก็ดับ เมื่อสลายตนะดับ ผัสสะก็ดับ ผัสสะดับ เวทนาก็ดับ เวทนาดับ ตัณหาก็ดับ ตัณหาดับ อุปาทานก็ดับ อุปาทานดับ กรรมภวะก็ดับ ชาติ ชรา พยาธิ มรณะ ก็หมดสิ้นไป อันนี้มันเริ่มต้นมาจากความที่มันดับอวิชชาลงได้ ทีนี้ตัวเหตุที่ทำให้เป็นทุกข์ ต้องเวียนว่ายตายเกิด หมุนวนอยู่ตามวงแห่งปฏิจจสมุปบาทนั้น มันเริ่มต้นจากตัวอวิชชากับตัณหานั่นเอง เมื่อมีอวิชชากับตัณหาเกิดขึ้นมาแล้ว เมื่อมีอวิชชาแล้วตัณหาเกิดขึ้นมา เมื่อมันเกิดขึ้นมาแล้ว ก็ทำให้เวียนว่ายตายเกิดไปในภพภูมิต่างๆ มันจะวนไปเกิดเป็นสัตว์ เป็นหมู วนไปเจอหมูก็เป็นหมู ไปเจอไก่ก็เป็นไก่ ไปเจอวัวก็เป็นวัว ไปเจอคนก็เป็นคน ไปเจอเทวดาก็เป็นเทวดา ไปเจอพรหมก็เป็นพรหม เนาะ ความหมุนวนแห่งวงแห่งปฏิจจสมุปบาทนั้น มันหมุนวนไปในวัฏสงสาร เวียนว่ายตายเกิดอยู่ในคุกแห่งความตายนี้ไม่รู้จักจบจักสิ้น ทีนี้เมื่อมาพิจารณาโดยละเอียดแล้ว ในวงแห่งปฏิจจสมุปบาทนั้น มันมีเหตุห้า ผลห้า นะ เหตุห้าประการที่ทำให้ต้องวนว่ายตายเกิดนั้นมีอวิชชา อวิชชา สังขาร ตัณหา อุปาทาน แล้วก็กรรมภวะ เนาะ อันนี้เป็นเหตุ เมื่อมีอวิชชาแล้ว มีสังขาร มีตัณหา อุปาทาน กรรมภวะอย่างนี้แล้ว ผลที่จะได้รับ อันนี้เป็นเหตุในอดีตเนาะ อวิชชาที่ทำมาเป็นเหตุในอดีต มาเกิดผลเป็นปัจจุบัน คือมาเกิดเป็นชีวิตเราปัจจุบันขณะนี้ ผลปัจจุบันนี้มีอะไร ได้วิญญาณ ได้นามรูป ได้สลายตนะ ได้ผัสสะ ได้เวทนา เนาะ อันนี้เป็นผลปัจจุบัน แล้วจากผลปัจจุบันอันนี้มันก็เป็นเหตุ นะ เป็นเหตุต่อไปอีก ถ้าหากมันเกิดอวิชชา เกิดตัณหาขึ้นมาอีก มันก็เป็นเหตุให้เกิดได้สังขาร ได้อุปาทาน ได้กรรมภวะ ที่จะทำให้เวียนว่ายตายเกิดไปอีกในภพต่อๆไปอีกอย่างนี้ ไม่รู้จักจบ ไม่รู้จักสิ้น ทีนี้เมื่อมาพิจารณาอย่างนี้แล้ว ตัวการสำคัญที่ทำให้ต้องมีการเวียนว่ายตายเกิดไปในภพภูมิต่างๆอยู่ ไม่รู้จักจบจักสิ้นนั้น ก็คือตัวอวิชชาและตัณหา เนาะ ทีนี้วิธีที่จะออกพ้นจากมันนั้นทำอย่างไรเล่า ก็ต้องดับอวิชชา ดับความไม่รู้ ดับโมหะตัวนี้ให้ขาดลงไป แล้วก็ดับตัณหา นะ ทีนี้ทางที่จะดับตัณหานั้นทำอย่างไรล่ะ ก็เจริญวิปัสสนากรรมฐานนั้น เฝ้าพิจารณาดูตรงเวทนาความรู้สึก เพราะเวทนาเป็นเหตุให้เกิดตัณหา ถ้าหากว่าพิจารณาตรงเวทนาแล้ว ปล่อยวางความรู้สึกเป็นเรา เห็นทุกสิ่งทุกอย่างเป็นอนัตตาไม่ใช่เราเสียแล้ว ตัณหาก็ไม่เกิดขึ้น ความเป็นเราไม่เกิด ตัณหาก็ไม่เกิด ตัณหาไม่เกิด อุปาทานไม่เกิด สังขารต่างๆ มันก็จะไม่เกิดขึ้น เมื่อไม่เกิดขึ้นทุกสิ่งก็ดับลง วงเวียนแห่งปฏิจจสมุปบาทก็ดับลง ดังที่หลวงพ่อได้ยกบาลีขึ้นมาในครั้งแรกนั้น เมื่ออวิชชาดับ สังขารก็ดับ นะ สังขารดับ วิญญาณก็ดับ เมื่อตัณหาดับนั้น เมื่อตัณหาดับ อุปาทานก็ดับ นะ กรรมภวะก็ดับ เช่นกัน นะ อันนี้คือเส้นทางที่จะออกพ้นจากความเวียนว่ายตายเกิดอันไม่รู้จักจบ ไม่รู้จักสิ้นนี้ တီႈဢဝ်ၼႆႉ ဢၼ်လူဝ်ႇၵွႆၼၼ်ႉၼႆႉ ပဵၼ်ၸုပၢၼ်ႇယၢမ်းလဵဝ်ၼႆႉ လူဝ်ႇၵွႆတၼ်ႇၼႃႇၼေႃႈ။ ၼႆႉၼႃႇၼႆႉ တီႈၵၼ်ပူၼ်ႉမႃးၼႃႇ ဢဝိၸ်ႉၸႃႇ ဢဝိၸ်ႉၸႃႇၼႆႉ ပဵၼ်ႁဵတ်ႇ ပဵၼ်ၵဝ်ႉမၼ်းၼႃႇ။ ပေႃးဝႃႈပဵၼ်ၸုပၢၼ်ႇယၢမ်းလဵဝ် မၼ်းပဵၼ်ၵႂႃႇတၢင်းၼႃႈၼႆႉ သမ်ႉပဵၼ်သင်မႃး ဢႃႇတၼႃႇ မၼ်းပဵၼ်ႁဵတ်ႇ ပဵၼ်ၵဝ်ႉမၼ်း ပဵၼ်ငဝ်ႈမၼ်းၼႆႉၼႆႉ တြႃးသွင်တူဝ်ၼႆႉ ႁႂ်ႈပေႃးၸႅင်ႈတူၺ်းဝႃႈ မီးသွင်တူဝ်ဝႆႉ။ တူဝ်ၼိုင်ႈ တင်ႈတႄႇပဵၼ်ႁဵတ်ႇ ဢတိတ်ႈၵၼ်ပူၼ်ႉမႃး မႃးပဵၼ်ဝိၺိၺ်ႇ ၼၢမ်ႇရုပ်ႈ သလႃႇယတၼ ယၢမ်းလဵဝ်ၼႆႉ တူဝ်တၼ်ႇၼႃႇၼၼ်ႉ တေတင်ႈႁဵတ်ႇ ၼႂ်းပဵၼ်ၸုပၢၼ်ႇယၢမ်းလဵဝ်ၼႆႉ ၵႂႃႇပဵၼ်ထႅင်ႈ ဝိၺိၺ်ႇ ၼၢမ်ႇရုပ်ႈ သလႃႇယတၼ ၽတ်ႉသဝေႇၼႃႇ ဢၼ်ဢၼႃႇၵၢတ်ႈ တၢင်းၼႃႈ ၸႃႇတိမႃးၼၼ်ႉၼႆႉ တြႃးသွင်တီႈၼႆႉၼႆႉ ႁေႃးတူၺ်းဝႃႈၼႆႉ ပေႃးၶႃသွင်တူဝ်ၼႆႉ ၶၢတ်ႇယဝ်ႉၼႆၵေႃႈ ၼႂ်းပဵၼ်ၸုပၢၼ်ႇၼႆႉၵေႃႈၶၢတ်ႇ ဢတိတ်ႈၵၼ်ၼႆႉ ၵႂႃႇတၢင်းၼႃႈၵေႃႈၶၢတ်ႇၼႆႉ။ ทีนี้ ดังที่ได้กล่าวมาแล้วก็จะเห็นว่า เหตุอดีตคือตัวอวิชชาความไม่รู้นั่นเอง ที่เป็นเหตุให้ต้องมาเวียนว่ายตายเกิดสู่ภพปัจจุบันอันนี้ และเมื่อมีชีวิตอยู่ในปัจจุบันอันนี้ สิ่งที่จะเป็นเหตุให้ต้องเวียนว่ายตายเกิดต่อไปนั่นก็คือตัวตัณหานะ ตัวอวิชชากับตัวตัณหาสองตัวนี่แหละ อันหนึ่งเป็นเหตุอดีต อันหนึ่งจะเป็นเหตุปัจจุบัน จากเหตุปัจจุบันคือตัวตัณหาเมื่อมันเกิดขึ้นแล้ว มันก็ย่อมจะทำให้เกิดอุปาทาน กรรมภวะ การกระทำต่างๆ แล้วเกิดสังขารได้วิญญาณ นามรูป สลายตนะต่างๆ ขึ้นมาอีกนะ เป็นผลในอนาคต คือเกิดมีชีวิตขึ้นมาในอนาคตต่อไปอีก แล้วก็หมุนวนกันอยู่ในวงอยู่อย่างนี้อีก ဢဝိၸ်ႉၸႃႇၼႆႉ မၼ်းလုၵ်ႉၵႃႈလႂ်မႃးၼႃႇၼႆ ပေႃးထၢမ်မၼ်း မၼ်းတႄႇၵွႆးမၼ်းၼႆႉ မၼ်းတႄႇၼႆႉ မီးတႄႉမရၼ။ ပေႃးမရၼမီး ဢဝိၸ်ႉၸႃႇၼႆႉ မၼ်းၸၢင်ႈႁႂ်ႈၵိူတ်ႇ မရၼၼႆႉ တၢႆၼၼ်ႉၵိူတ်ႇပဵၼ်ၼႃႇ၊ တၢႆၼၼ်ႉပဵၼ်ႁဵတ်ႇမၼ်းၼႃႇ၊ တၢႆၼၼ်ႉပဵၼ်ႁဵတ်ႇ ဢဝိၸ်ႉၸႃႇ၊ ဢဝိၸ်ႉၸႃႇၶိုၼ်းပဵၼ်ၽူၼ်၊ ဢဝိၸ်ႉၸႃႇၶိုၼ်းပဵၼ်ႁဵတ်ႇ၊ သင်ႇၶႃႇရၶိုၼ်းပဵၼ်ၽူၼ်ၼႆၼႆႉ ၶႃႈႁဵတ်းၸိူင်ႉၼႆၼႃႇ မႃးၼႃႇ။ ဢဝိၸ်ႉၸႃႇတြႃး ဢၼ်ဝႃႈ ၽြႃးရႁၼ်းတႃႇၶဝ်ၸဝ်ႈၼႆႉ ၵွပ်ႈပိူဝ်ႈဢဝိၸ်ႉၸႃႇမီးယဝ်ႉ၊ ၵွပ်ႈပိူဝ်ႈမရၼမီးယဝ်ႉ တၢႆမီး၊ ပေႃးမရၼတၢႆမီးၼႆ ဢဝိၸ်ႉၸႃႇၼၼ်ႉၵေႃႈမီး။ ပေႃးဢဝိၸ်ႉၸႃႇၼၼ်ႉမီးၼႆ သင်ႇၶႃႇရ ဝိၺ်ႇၺၢၼ်ႇ ၼၢမ်ႇ ရုပ်ႈ သလႃႇယတၼ တေတႄႇၶိုၼ်ႈမႃး ပဵၼ်တူဝ်ပဵၼ်ၶိင်း ၸိူင်ႉႁဝ်းႁႃးၼႆႉၵေႃႈ ပဵၼ်လႆႈ လပ်းမွတ်ႇယဵၼ်ႁၢႆၵႂႃႇ၊ ဢမ်ႇလႆႈပဵၼ်မူပဵၼ်မႃ ပဵၼ်ဝူဝ်းပဵၼ်ၵႂၢႆး ပဵၼ်ၵႆႇပဵၼ်ပဵတ်း ပဵၼ်ၸွၼ်ႈၵႂႃႇထႅင်ႈ ယဝ်ႉၵႂႃႇၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမရၼ။ ပေႃးမရၼၼၼ်ႉတၢႆမီးၼႆၵေႃႈ ဢဝိၸ်ႉၸႃႇၼၼ်ႉ တေလႆႈၵိူတ်ႇၶိုၼ်ႈမႃး ၵပ်းႁႂ်ႈမရၼၵမ်းလဵဝ်။ ပေႃးဢဝိၸ်ႉၸႃႇၵိူတ်ႇၶိုၼ်ႈမႃး သင်ႇၶႃႇရၼႆႉ ၵိူတ်ႇထႅင်ႈလဵဝ်။ ပေႃးသင်ႇၶႃႇရၼၼ်ႉၼႃႇ ၶိုၼ်ႈမႃးဢဝ်ၸွမ်းမၼ်း 12 ဢၢင်ႇၵႃႇၼႆႉ သင်ႇၶႃႇရ ၶိုၼ်းပဵၼ်သင်ၼႆ ၶိုၼ်းပဵၼ်ၸေႇတသိၵ်ႈတြႃးၼၼ်ႉၵေႃႈ ၵုသူဝ်ႇၸေႇတသိၵ်ႈ ဢၵုသူဝ်ႇၸေႇတသိၵ်ႈတြႃးၼၼ်ႉၼႆႉ။ ပေႃးသင်ႇၶႃႇရၵိူတ်ႇယဝ်ႉ ၵုသူဝ်ႇ ဢၵုသူဝ်ႇၸေႇတသိၵ်ႈတြႃးၵိူတ်ႇယဝ်ႉၵေႃႈ ဝိၺ်ႇၺၢၼ်ႇၼၼ်ႉၵိူတ်ႇတီႈၼႆႈ။ ပေႃးဢဝိၸ်ႉၸႃႇၼၼ်ႉ ပေႃးဢဝိၸ်ႉၸႃႇလပ်းယဵၼ်ၼႆႉ မၼ်းလပ်းယဵၼ်ၵွပ်ႈသင် ၵွပ်ႈပိူဝ်ႈဢမ်ႇတၢႆၼၼ်ႉလႄႈ။ ပေႃးဢမ်ႇတၢႆၼႆၵေႃႈ ဢဝိၸ်ႉၸႃႇလပ်းယဵၼ်၊ ပေႃးဢဝိၸ်ႉၸႃႇလပ်းယဵၼ် သင်ႇၶႃႇရလပ်းယဵၼ်၊ ပေႃးသင်ႇၶႃႇရလပ်းယဵၼ် ဝိၺ်ႇၺၢၼ်ႇလပ်းယဵၼ်၊ ႁႂ်ႈမၼ်းသွႆးၵၼ်ၼၼ်ႉၵႂႃႇ ၶိုၼ်းမိူဝ်းတူဝ်ႈထိုင်မရၼပုၼ်ႉ ႁဵတ်းၼၼ်ၼႃႇ။ တီႈၼႆႈၼႆႉ တီႈမၼ်းလပ်းယဵၼ်ၵၼ်ၼၼ်ႉၼႆႉ ႁဝ်းလူဝ်ႇႁူႉမေႃၵၼ်လႄႈ လူဝ်ႇႁူႉၵၢၼ်တႃႇတေလပ်းယဵၼ်ပႅတ်ႈမၼ်းၼၼ်ႉၵူၺ်းၼႃႇ။ ဢၼ်တႃႇဝႃႈ ပฏิၸ်ႉၸသမုပ်ႉပၢတ်ႈ ဢၢင်ႇၵႃႇ 12 သိုပ်ႇၵၼ် လပ်းယဵၼ်မွတ်ႇၵႂႃႇ မွတ်ႇၵႂႃႇၼၼ်ႉတႄႉ ႁူႉၵေႃႈလီယူႇ ဢမ်ႇႁူႉၵေႃႈလီယူႇ။ ပေႃးႁူႉၼႆ ၶႅၼ်းႁႃတီႈဝႃႈ မီး ဢမ်ႇႁူႉၼႆၵေႃႈ သမ်ႉလီယူႇ။ ဢၼ်လူဝ်ႇႁူႉၼႃႇ သမ်ၶၼ်းၼႃႇ မိူဝ်ႈဝူၺ်ႇၼႃႇ ၵိူတ်ႇၶိုၼ်ႈမႃး ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ ၵိူတ်ႇၶိုၼ်ႈမႃးၼၼ်ႉ ၼၼ်ႉပဵၼ် ပဵၼ်ဝူၺ်ႇၼႃႇ ပဵၼ်ၸႂ်ႈဢႃႈ။ ၵွပ်ႈဝူၺ်ႇၼႃႇ ယၢမ်းၼႆႉ တၼ်ႇႁႃႇၼႆႉ တၼ်ႇႁႃႇ ပေႃးဝူၺ်ႇၼႃႇ ၵိူတ်ႇတၼ်ႇႁႃႇဝႃႈၼၼ်ႉ လေႃးၽ မႃႇၼ တိရိ တြႃး သၢမ်တူဝ် ၵိူတ်ႇၶိုၼ်ႈမႃးၼႃႇ။ ပေႃးဝူၺ်ႇၼႃႇ ၵိူတ်ႇၶိုၼ်ႈမႃး လေႃးၽ မႃႇၼ တိရိ တြႃး သၢမ်တူဝ်ၼႆႉ ၵိူတ်ႇၶိုၼ်ႈမႃး။ မၵ်ႉဢၢင်ႇၵႃႇတြႃးၼႆႉ မၼ်းသမ်ႉပႅတ်ႈ မၼ်းယၢမ်ႈ မၼ်းပႅတ်ႈဝၢင်းပႅတ်ႈ လေႃးၽ မႃႇၼ တိရိ တြႃး သၢမ်တူဝ် တူၺ်းဝႃႈၼၼ်ႉ ဢဝိၸ်ႉၸႃႇ တၼ်ႇႁႃႇၼၼ်ႉ တီႈတၼ်ႇႁႃႇၼႆႉ ပေႃးလပ်းမွတ်ႇယဵၼ်ႁၢႆၵႂႃႇၼၼ်ႉၼႆႉ ပေႃးမၼ်းၵိူတ်ႇၶိုၼ်ႈမႃးၼႆႉ မၼ်းၸႂ်ႈၵဝ်ပႅတ်ႈ ဢီႈပႅတ်ႈတိၵ်းတိၵ်းၼၼ်ႉၼႃႇ ဢီႈပႅတ်ႈတိၵ်းတိၵ်း ဢီႈပႅတ်ႈ ဢီႈပႅတ်ႈ ဢေႃႈ မၼ်းၸႂ်ႈၶွင်ၵဝ် ဢၼတ်ႉတသၽေႃးဝႆႉလူင်ၼႆႉ ဢီႈပႅတ်ႈမႃးတိၵ်းတိၵ်း ဢီႈပႅတ်ႈမႃးတိၵ်းတိၵ်း ဢၼတ်ႉတ တီႈဢမ်ႇၸႂ်ႈၶွင်ၵဝ် ပေႃးၵိူတ်ႇၶိုၼ်ႈမႃးၼၼ်ႉ လူဝ်ႇလႆႈဢဝ်ၵၼ်ၼၼ်ႉ ပေႃးဢဝ်ၵၼ်ၼၼ်ႉ ပေႃးတၼ်ႇႁႃႇၶၢတ်ႇၵၼ်ၼႆၼႆၵေႃႈ ဢုပႃႇတၢၼ်ႇၵေႃႈမီး ပေႃးဢုပႃႇတၢၼ်ႇၶၢတ်ႇယဝ်ႉၼႆၵေႃႈ ၵမ်ႇမၽဝတႄႉ တေပဵၼ်ၽဝထႅင်ႈၼႆၸိုင် တၢင်းၼႃႈၼႆၵေႃႈမီး၊ ပေႃးၵမ်ႇမၽဝမီးၼႆၵေႃႈ ၸႃႇတိမီး၊ ပေႃးၸႃႇတိမီး ၸရႃႇလႄႈ မရၼၼႆၵေႃႈ ၸၢင်ႈသင်ပဵၼ်ၼႆ လပ်းယဵၼ်ၵႂႃႇၵႄႈ လူဝ်ႇဢဝ်တီႈပဵၼ်ၸုပၢၼ်ႇႁဵတ်ႇ တြႃး တၼ်ႇႁႃႇၼၼ်ႉ လပ်းမွတ်ႇယဵၼ်ႁၢႆၼႆႉ။ ทีนี้หลวงพ่อก็บอกว่า อวิชชาที่เป็นตัวต้นเหง้าทั้งหมดเนี่ย ที่ทำให้เกิดสังขารวิญญาณ และลงวนเวียนไป 12 ประการในองค์ปฏิจจสมุปบาทนั้น มันไม่มีที่มาหรือ มันก็มีที่มานั่นแหละ ที่มาของอวิชชานั้นคืออะไร คือมรณะ คือความตายนั่นเอง เมื่อมันมีความตายเกิดขึ้นมาแล้ว อวิชชามันจึงเกิดขึ้น ถ้าหากมันยังต้องตายอยู่เนี่ย อวิชชามันก็มีอยู่ร่ำไป ถ้าเป็นอย่างพระอรหันตขีณาสพเจ้าทั้งหลาย ท่านได้ทำลายกิเลสหมดสิ้นแล้ว ความตายไม่มีแล้ว มรณะไม่มีแล้ว เมื่อมรณะไม่มี มรณะหายไป ดับไป ขาดไปแล้ว อวิชชาก็เกิดขึ้นไม่ได้ อันนี้คือความหยุดความสิ้นจากความหมุนวน ทีนี้ในทางประพฤติปฏิบัตินั้น เราท่านทั้งหลายที่มาประพฤติปฏิบัติธรรม เพื่อจะให้พ้นจากความเกิดแก่เจ็บตายนั้น จะต้องทำอย่างไร ในวงแห่งปฏิจจสมุปบาททั้ง 12 ประการนั้น ดังที่ได้กล่าวมาตั้งเมื่อวาน เมื่อวันซืนจนถึงวันนี้นั้น อวิชชาเป็นเหตุให้เกิดสังขารเนาะ สังขารทำให้เกิดวิญญาณ วิญญาณทำให้เกิดนามรูป นามรูปทำให้เกิดสลายตนะ ผัสสะ เวทนาขึ้นไปตามลำดับ แต่ว่าถ้าเราจะออกจากวงเวียนอันนี้ เราจะออกที่ไหน หลวงพ่อก็บอกว่า ตรงช่วงระหว่างเวทนากับตัณหานั่นเอง เพราะว่าเวทนาทำให้เกิดตัณหานะ เวทนาทำให้เกิดตัณหา ถ้าเราเฝ้าอยู่ที่เวทนา ที่ความรู้สึก ความรู้สึกเจ็บปวดเต้นตอดเหน็บซ่านเย็นร้อนอ่อนแข็งไหวนิ่ง ความรู้สึกในกลิ่นรสสัมผัสต่างๆ นะ ทางประสาททั้งห้า ตา หู จมูก ลิ้น กาย ใจ ถ้ามันกระทบเกิดขึ้นแล้ว เราเฝ้าดูความรู้สึกเหล่านั้น แล้ว เฝ้าระวังไม่ให้ตัณหามันเกิดนะ เฝ้าระวังอย่างไรไม่ให้ตัณหามันเกิด ก็พิจารณาให้เห็นถึงตัวที่จะทำให้เกิดตัณหาก็คืออัตตาตัวตนนั่นเอง เมื่อมีเวทนาเกิดขึ้นก็เฝ้าพิจารณาดู เมื่อเห็นอัตตา เราปล่อยวางอัตตานั้นเสีย ไม่ให้อัตตานั้นเกิดขึ้น มันก็เป็นอนัตตา เมื่อมันเป็นอนัตตาแล้ว อัตตาเกิดขึ้นไม่ได้ ตัณหาก็เกิดไม่ได้ เมื่อตัณหาเกิดไม่ได้ อุปาทานก็ไม่มี ความยึดถือว่าเป็นนั่นเป็นนี่ก็ไม่มี อุปาทานไม่มี กรรมภวะ กรรมอันเป็นกุศลอกุศล ที่จะพาให้ไปเกิดในภพภูมิต่างๆ ก็ไม่มี เมื่อกรรมภวะไม่เกิด ชาติความเกิดก็ไม่มีนะฮะ ชาติไม่เกิดแล้ว ความชราพยาธิ มรณะ ความแก่ ความเจ็บ ความตายก็ไม่เกิด ดับตามกันไปตามลำดับ อันนี้จุดสำคัญของการประพฤติปฏิบัติธรรมนั้น คือเฝ้าตรงเวทนานะฮะ เฝ้าพิจารณาตรงเวทนา วางความรู้สึกเป็นตัวตน ให้เข้าถึงสภาวะที่ไม่ใช่ตัวไม่ใช่ตน คืออนัตตา ทีนี้เมื่อเราทำอย่างนี้แล้ว ความตายไม่มีแล้ว อวิชชามันก็เกิดไม่ได้ เมื่ออวิชชาดับ สังขารก็ดับนะ สังขารดับ วิญญาณก็ดับ ในเรื่องของการดับของวงแห่งปฏิจจสมุปบาทตามลำดับนั้น หลวงพ่อบอกว่าจะรู้ก็ได้ ไม่รู้ก็ได้ ถ้ารู้ยิ่งดีนะ จะได้เข้าใจถึงกลไกของการเกิดขึ้นดับไปของวงแห่งวัฏสงสาร ความเวียนว่ายตายเกิด แต่ถ้าไม่รู้ก็ไม่เป็นไร สิ่งที่ควรรู้อย่างยิ่งนั้น คือควรรู้จักวิธีที่จะไปเฝ้าพิจารณาตรงเวทนา ซึ่งเป็นปัจจุบันนะ เป็นตัวปัจจุบันนะ เมื่อพิจารณาตรงตัวปัจจุบันนี้ ที่เหตุปัจจุบันนี้ เราปิดกั้นเสีย ไม่ให้มันเกิด ตัวที่จะสืบต่อไปให้มันเกิดผลในอนาคต คือไม่ให้ตัณหาเกิดขึ้น ทุกสิ่งทุกอย่างก็จะดับลง สงบลง สิ้นสุดลง ตกหล่นไปนิดหนึ่งว่า ที่อวิชชานั้น มันมาเหตุให้เกิดตัณหานั้น ไอ้ตัวตัณหานั้นมีอะไร มีโลภะ มานะ ทิฏฐิ นั่นเองนะ ตัณหานั่นก็มาจากโลภะ มานะ ทิฏฐิ ตัวโลภะ มานะ ทิฏฐินั้น ตัวสำคัญนั่นก็คืออัตตานั่นเอง ตัวทิฏฐินั่นเองนะ อัตตาที่หยาบ อัตตาที่ละเอียดก็คือตัวมานะ ถ้าทำลายลงได้เสียแล้ว ตัวอัตตาทิฏฐิ มานะนี้ขาดลงไปแล้ว ตัณหามันก็จะดับลงไปตามกัน อันนี้ก็คือช่องทางที่เราทั้งหลายจะออกพ้นจากความเวียนว่ายตายเกิด ตัณหาၼႆႉ တၼ်ႁေႇယတိ ဢိထေၼႃတိ တၼ်ႁႃႇ တၼ်ႁေႇယတိ လိူတ်ႇလွၼ်ႉ လိူတ်ႇမႆႈယူႇယဝ်ႉ။ ဢိထေၼႃတိ ၵွပ်ႈဝႃႈမၼ်းလိူတ်ႇမႆႈၸိူင်ႉၼၼ်လႄႈ တၼ်ႁႃႇ ႁွင်ႉတၼ်ႁႃႇ မၼ်းလိူတ်ႇမႆႈသင်ၼႃႇ မၼ်းလိူတ်ႇမႆႈၶႂ်ႈလႆႈဢႃႈၼႃႇ လိူတ်ႇမႆႈၶႂ်ႈလႆႈသင်ဢႃႈ။ ၼိုင်ႈ ၵႃႇမတၼ်ႁႃႇ ၶႂ်ႈလႆႈႁၢင်ႈလီ၊ သွင် ၶႂ်ႈလႆႈသဵင်လီ၊ သၢမ် ၶႂ်ႈယိၼ်းသဵင်လီ၊ သွင် ၶႂ်ႈယိၼ်းသဵင်လီ၊ သၢမ် ၶႂ်ႈသုတ်ႇၼူမ်ဢၢႆႁွမ်လီ၊ သီႇ ၶႂ်ႈလႄးလႅမ်ႉဢရသႃႇဢၼ်ဝၢၼ်လီ၊ ႁႃႈ ၶႂ်ႈထိတိူဝ်ႉတီႈဢၼ်လီ။ ၼႂ်းႁႃႈဢၼ်ၼႆႉ ႁွင်ႉဝႃႈ ၵႃႇမတၼ်ႁႃႇ။ မၼ်းလိူတ်ႇလွၼ်ႉၶႂ်ႈလႆႈၼႂ်းတြႃးႁႃႈတူဝ်ၼႆႉ ၵႃႇမတၼ်ႁႃႇ။ ၵႃႇမတၼ်ႁႃႇၼႆႉ ပေႃးမႃးလႃႈၼၼ်ႉပဵၼ်သင် မႃးၵိူတ်ႇပဵၼ်တြႃးတူဝ်လႂ် ၵိူတ်ႇတီႈ သၵ်ႉၵႃႇယတိတ်ႉထိ။ သၵ်ႉၵႃႇယတိတ်ႉထိဢၼ်ဝႃႈၼၼ်ႉ သၼ်ႇတေႃး ၵႃႇယေႃး ၵႃႇယေၼ သၵ်ႉၵႃႇယတိတ်ႉထိၼႆႉ သၼ်ႇတေႃး ၸႅင်ႈၸႅင်ႈလႅင်းလႅင်း မီးလႄႈ ဢၼိၸ်ႉၸ တုၵ်ႉၶ ဢၼတ်ႉတ သၽေႃးတြႃးၼၼ်ႉ ထၢင်ႇထၢင်ႇသႃးသႃးမီးၼႃႇ။ ၵႃႇယေၼ ဢဝ်ရုပ်ႈထၢတ်ႈ ၼၢမ်းထၢတ်ႈ ပရမတ်ႉ ဢၼ်ၸႅင်ႈၸႅင်ႈလႅင်းလႅင်းမီး ရုပ်ႈထၢတ်ႈ ၼၢမ်းထၢတ်ႈ ပရမတ်ႉ သၽေႃးတြႃး ဢၼိၸ်ႉၸ တုၵ်ႉၶ ဢၼတ်ႉတၼၼ်ႉ တိတ်ႉထိဝႃႈပဵၼ်ၵဝ်ဢၼ်ၼႆႉၼႃႇ။ ရုပ်ႈထၢတ်ႈ ၼၢမ်းထၢတ်ႈ ပဵၼ်လူႉၼၼ်ႉ မီးသၢင်ႇသႃး၊ ရုပ်ႈထၢတ်ႈ ၼၢမ်းထၢတ်ႈ ပဵၼ်လူႉ ပဵၼ်လွင်ႈၶၢၼ်ၸႂ် မီးသၢင်ႇသႃး။ ၼႂ်းတြႃးသွင်တူဝ်ၼၼ်ႉ ဢမ်ႇၸႂ်ႈၶွင်ၵဝ်ၼႆ မီးၸႅင်ႈၸႅင်ႈလႅင်းလႅင်း မၼ်းသမ်ႉမႃးႁဵတ်းၶွင်ၵဝ်ၼႆ။ ပေႃးမႃးႁဵတ်းၶွင်ၵဝ်ၼႆ ၵိူတ်ႇပဵၼ်ၶိုၼ်ႈမႃး ၵႃႇမတၼ်ႁႃႇၼႆ ၶႂ်ႈလႆႈၼႆ ၼႆႉၵႃႇမတၼ်ႁႃႇၼႆ။ ၵမ်းၼႆႉ ၽဝတၼ်ႁႃႇ ပေႃးၵႃႇမတၼ်ႁႃႇၵိူတ်ႇလႄႈ ၽဝတၼ်ႁႃႇၼႆႉ သမ်ႉမုင်ႈမွင်း ၽဝၸၢတ်ႈတေမႃးၼႆႉ ၸၢတ်ႈၼႆႉပႆႇလီ ၸၢတ်ႈတေမႃးတေလီၼႆႉ မိူဝ်ႈၼႆႉပႆႇလီ မိူဝ်ႈလိူၼ်တေမႃးတေလီၼႆႉ ပီၼႆႉပႆႇလီ ပီတေမႃးတေလီၼႆႉ ဢၼ်မုင်ႈမွင်းတၢင်းၼႃႈၼၼ်ႉၼႆႉ ႁွင်ႉဝႃႈ ၽဝတၼ်ႁႃႇၼႆႉ သတ်ႉတတတိတ်ႉထိ ၵိူတ်ႇမႃးပဵၼ် သတ်ႉတတတိတ်ႉထိ မုင်ႈမွင်းထႅင်ႈ ၽဝၸၢတ်ႈၼႃႈ လိူၼ်ၼႃႈ ပီၼႃႈ ဝၼ်းၼႃႈ တေၶႅမ်ႉတေလီ တေၸိုဝ်ႈတေၸႂ်ႈၼႆႉ ၼႆႉသမ်ႉပဵၼ်တြႃးတၢႆမၼ်း တြႃးတၢႆမၼ်းၼႆႉယဝ်ႉၼႆႉ မၼ်းၵိူတ်ႇမႃးၼႆႉ ပေႃးဝႃႈ မၼ်းတေၵိူတ်ႇမႃး တၢႆမိူဝ်ႈၽုၵ်ႈတၢႆ မိူဝ်ႈႁိုဝ်းတၢႆ မိူဝ်ႈၼၼ်ႉတၢႆ လိူၼ်ၼႃႈ တၢႆ လိူၼ်လိုၼ်းတၢႆ တၢႆၸိူင်ႉၼႆမၼ်းဢမ်ႇႁၼ်ၼႃႇ။ ပေႃးၵမ်းတၢႆၼႆႉ တေဢဝ်ၵမ်းၵႂႃႇၼၼ်ႉၼႆႉ ဢမ်ႇႁၼ်မိူဝ်ႈမၼ်းတၢႆၼၼ်ႉ။ ပေႃးဢမ်ႇႁၼ်တြႃးတၢႆမိူဝ်ႈၸိူင်ႉၼၼ်ၼၼ်ႉၼႆႉ ၸင်ႇၵိူတ်ႇမႃးပဵၼ်သတ်ႉတတတိတ်ႉထိ ပဵၼ်ၽဝတၼ်ႁႃႇ။ ၼႆႉ တၼ်ႇႁႃႇတူဝ်ၼိုင်ႈ။ ၼႆႉ ၽတၼ်ႇႁႃႇၵၼ်ၼႆႉ တြႃးၵိူတ်ႇ ၵႂႃႇၵိူတ်ႇ ပဵၼ်တူဝ်ၶိုၼ်ႈမႃးၼၼ်ႉ ဢမ်ႇႁၼ်ၼႆၼႃႇ။ တြႃးၵိူတ်ႇ ဢမ်ႇႁၼ်ၼႃႇ၊ တြႃးတၢႆ ဢမ်ႇႁၼ်၊ တြႃးၵိူတ်ႇမႃး တြႃးၵိူတ်ႇ ဢမ်ႇႁၼ်ၼႆ မၼ်းပဵၼ်သင်လႄႈ ပဵၼ်ဢုတ်ႉၸေႇတတိတ်ႉထိ ပဵၼ်ဝိၽဝတၼ်ႇႁႃႇ။ ပေႃးဝႃႈၵေႃႈ တၢႆၵႂႃႇယဝ်ႉ မႃးၵိၼ်လႆႈၸူဝ်ႈလႆႈ ၶႂ်ႈၵိၼ်သင်ၵိၼ် ၶႂ်ႈၵိၼ်သင်ၵိၼ် ၶႂ်ႈၼုင်ႈသင်ၼုင်ႈ ၶႂ်ႈဝႆႈသင်ဝႆႈ ၶႂ်ႈလႆႈသင်ၵေႃႈဢဝ် ၶႂ်ႈႁဵတ်းသင်ၵေႃႈႁဵတ်း ပေႃးတၢႆၵေႃႈ မၼ်းယဝ်ႉယဝ်ႉၼႆႉ ၼႆႉပဵၼ်ဝိၽဝတၼ်ႇႁႃႇ ပဵၼ်ဢုတ်ႉၸေႇတတိတ်ႉထိၼႆႉၼႃႇ။ တိတ်ႉထိတင်းသၢမ်တူဝ်ၼၼ်ႉၼႆႉ မႃးၵွင်တီႈၵဝ်တူဝ်လဵဝ်ၼၼ်ႉၼႃႇ။ ပေႃးၵဝ်ၼၼ်ႉ ဢမ်ႇမီးယဝ်ႉၼႆၵေႃႈ လီယဝ်ႉ။ ทีนี้มาพูดถึงรายละเอียดของตัวตัณหา ตัวตัณหาอันเป็นต้นเหตุแห่งทุกข์ทั้งปวงนั้น มันมีอะไรบ้าง ตัณหาที่ว่านี้มันมีกามตัณหา ภวตัณหา กับวิภวตัณหา มีสามอย่าง ตัณหามีสามอย่าง ตัณหาตัวแรกนั้นคือกามตัณหา คือความปรารถนาในความสัมผัสที่ดีทางตา หู จมูก ลิ้น กาย ใจ เนาะ เมื่อมีการกระทบสัมผัสทางตา หู จมูก ลิ้น กาย เนาะ สัมผัสทั้งห้า แล้วเกิดความสุข ความชอบ ความสบายขึ้นมา ก็อยากได้ให้มันมากขึ้น มากขึ้น นะ มีความยินดีพอใจในการสัมผัสของตา หู จมูก ลิ้น กาย ใจ เรียกว่ากามตัณหา เมื่อมีกามตัณหาเกิดขึ้นนั้น มันเป็นเหตุให้เกิดสักกายทิฏฐิ สำคัญว่าเป็นตน เป็นกู เป็นเรา เป็นตัว เป็นตน นะ เพราะเมื่อมันเป็นตัวเป็นตนอย่างนั้นแล้ว มันถึงมีประสาทสัมผัสทั้งห้า ที่จะมารับรู้ความน่ายินดี น่าพอใจทางตา หู จมูก ลิ้น กาย ใจ นะ อันต่อไป ภวตัณหา ความปรารถนาในภพ ปรารถนาในความได้ ความเป็น ความมี การกระทำทุกอย่างในที่กระทำลงไปนั้น ก็ทำเพื่อจะให้มันได้ มันเป็น มันมีขึ้นมา เพื่อจะให้ได้ภพที่สบาย ได้อยู่ที่สบาย อย่างนั้นเป็นต้น อันนี้ตัวภวตัณหานี้เป็นเหตุให้เกิดสัตตตทิฏฐิ ไม่เห็นความตาย นะ ความตายไม่เห็น ธรรมอันตายไม่เห็น นะ เห็นแต่ธรรมอันเกิด เห็นแต่ว่าจะได้เสวยภพเสวยสุขในวันหน้าชาติหน้า เดือนหน้า ปีหน้า ชาติหน้า ดีขึ้นไปอีกเรื่อยๆ ถ้าหากกระทำกรรมอันที่มันดีมันงามขึ้นมา อันนี้เรียกว่าภวตัณหา ความปรารถนาในภพ ทีนี้ ตัณหาตัวที่สามนั้น เป็นตัวที่ธรรมที่เกิดไม่เห็นนะ เห็นแต่ว่าเมื่อเกิดมาแล้วเนี่ย ตายลงไปแล้วมันก็สูญ ไม่มีอะไรแล้วนะ เพราะฉะนั้นอยากกิน อยากอยู่ อยากเที่ยว อยากทำชั่วทำดีแล้วก็ทำไปเถิด มันไม่มีผลอะไร เพราะตายแล้วมันก็เป็นศูนย์ อันนี้เป็นลักษณะของวิภวตัณหา คือความไม่อยากได้ ไม่อยากเป็น ไม่อยากมีนะ อันทำให้เกิดตัณหา ทำให้เกิดความเห็นผิดที่เรียกว่า อุจเฉททิฏฐิ ความเห็นว่าตายแล้วสูญนะ ตายแล้วสูญ อันนี้ก็เป็นตัณหาสามประการ ตัณหาสามประการนี้ทำให้เกิดทิฏฐิสามอย่าง คือสักกายทิฏฐิ สัตตทิฏฐิ สัตตตทิฏฐิ และอุจเฉททิฏฐิ แล้วเมื่อมาพิจารณาแล้ว ตัณหาทั้งสาม ทิฏฐิทั้งสามนี้ มันก็ลงมารวมกองไว้ที่ตัวเดียว คือตัวอัตตานั่นเอง ตัวอัตตาทิฏฐิ ความเห็นเป็นตัวเป็นตนนั่นเอง ความเห็นเป็นเราเป็นกูนั่นเอง อันนี้ถ้าเรารู้ถึงต้นตอของมันว่าอัตตาตัวตนตัวเดียวนั่นแหละเป็นต้นเหตุที่ทำให้เกิดตัณหาทั้งปวงแล้ว ก็ทำลายตัวอัตตานี่แหละให้ได้ ตัณหามันก็จะดับไป ပေႃးတၼ်ႇႁႃႇတြႃးသၢမ်တူဝ်ၼႆႉ မွတ်ႇဢဝ်တၼ်ႇႁႃႇၼႆႉ တင်းမူတ်းမၼ်းမီးယူႇသၢမ်တူဝ် ၵႃႇမတၼ်ႇႁႃႇၼႆႉ ရူႇပတၼ်ႇႁႃႇ ရူႇပတၼ်ႇႁႃႇၵေႃႈ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇၵေႃႈဝႃႈ တၼ်ႇႁႃႇသၢမ်တူဝ်။ တီႈၼႂ်းသၢမ်တူဝ်ၼႆႉ သမ်ႉမီးသင် တီႈတၼ်ႇႁႃႇၼႆႉ သမ်ႉမီးဝႆႉ လေႃးၽ မႃႇၼ တီႈၼႆႈ သမ်ႉမီးသၢမ်တူဝ်ၵေႃႈ ၼႃႇ မီးသၢမ်တူဝ် သၢမ်တူဝ်ၼႆႉ ၼႆႉ သၢမ်တူဝ်ၼႆႉ ၼႆႉ ပေႃးမႃး ၵူၼ်းၼႆႉ ဢဝ်ဢႃႇရူမ်ႇ ဢႃႇရမ်ႇမၼတြႃး ႁူၵ်းပိူင်မႃး ၵူၼ်းၼႆႉ သၢမ်ပႅတ်ႇ သၢမ် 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 ႁူၵ်း တီႈမီးပဵၼ် 18 ၼႃႇ။ ၼႂ်း 18 ၼၼ်ႉ မႃးဢဝ်ပိတ်ႉၸုပၢၼ်ႇ ယၢမ်းလဵဝ် ဢတိတ်ႈၸၢတ်ႈၼႃႈ ဢၼႃႇၵၢတ်ႈ ဢတိတ်ႈပူၼ်ႉမႃး ဢၼႃႇၵၢတ်ႈၶၢဝ်းၼႃႈ ၵႃႇလသၢမ်ပႃး မႃးၵူၼ်းပႃးၼႆ 18 သၢမ်တီႈမီး 54 50 ၽၢႆႇသီႇ လႄႈ ၽၢႆႇၼွၵ်ႈတူဝ်ၼႆႉ မီး 54 ၽၢႆႇၼႂ်းတူဝ် မီး 54 တၼ်ႇႁႃႇၼႆႉ မီး 108 ၼႃႇ။ တၼ်ႇႁႃႇႁဝ်း တင်းမူတ်းတင်းပဵၼ် မီး 108 ၼၼ်ႉ လိူဝ် 108 ၼၼ်ႉ မီးလၢႆၼၼ်ႉ။ ၽြႃးပဵၼ်ၸဝ်ႈႁေႃးမႃးၼင်ႇၼႆ။ ทีนี้ที่ว่าตัณหา 108 ตัณหา 108 นั้นมาจากไหน ก็มาจากข้อธรรมที่หลวงพ่อได้แสดงให้ฟังเมื่อกี้นั่นแหละ คือกามตัณหา ภวตัณหา วิภวตัณหานั้น เมื่อ อันนี้ผมจำไม่ได้นะ เมื่อมาคูณกับภายนอก อายตนะภายนอก อายตนะภายในแล้ว มันก็คูณกันขึ้นมาเป็น 108 เนาะ เป็น 108 อันนี้เป็นรายละเอียด ซึ่งค่อยศึกษารายละเอียดทีหลังก็ได้นะครับ พระพุทธองค์ได้ตัดแยกแยะตัวตัณหานั้นออกเนาะ ให้เราได้เห็นชัดเจนอย่างนี้ เพื่อให้เรารู้จักรายละเอียดของมัน เพื่อจะได้ตัดทำลายมัน แต่ว่าในรายละเอียดที่แตกออกไปตั้ง 108 ประการเนี่ย มันเริ่มต้นมาจากตัวอัตตาตัวเดียวเนาะ ตัวตัณหานี่ เมื่อแยกเมื่อกี้เป็นกามตัณหา ภวตัณหา วิภวตัณหา หรือจะแยกเป็นกามตัณหา รูปตัณหา มีกาม มีรูป มีอรูป อ่ะนะฮะ สามอย่างนะฮะ อันนี้ อย่างนี้ก็ได้ มันแยกออกไปได้เยอะแยะมากมายนะฮะ ตามที่หลวงพ่อได้แสดงให้ฟังนั้น ပေႃးဝႃႈ တၼ်ႇႁႃႇ သၢမ်တူဝ် ႁူၵ်းတူဝ် 18 54 108 လပ်းမွတ်ႇယဵၼ်ႁၢႆယဝ်ႉ ဝႃႈတူဝ်လႂ်လပ်းမွတ်ႇၵေႃႈယဝ်ႉၼႆၼၼ်ႉ ဢုပႃႇတႃႇၼ ၼိရေႃးထေႃး ဢုပႃႇတၢၼ်ႇၵေႃႈ တေလပ်းမွတ်ႇၸွမ်း ဢုပႃႇတၢၼ်ႇဝႃႈ ၵႃႇမုပႃႇတၢၼ်ႇ ၸႂ်ဢၼ်ၸပ်းၽွႆႈၸွႆးယၢမ်းယူႇ ၼိုင်ႈ ၼိုင်ႈ သဵင်ႁၢင်ႈလီ၊ သွင် သဵင်လီ၊ သၢမ် ဢၢႆႁွမ်လီ၊ သီႇ ဢရသႃႇရူတ်ႉလီ၊ ႁႃႈ ၼႆႉ ၽွတ်ႉတပႃႉ တီႈတီႈတူၺ်းလီၼႆႉ ႁႃႈဢၼ်ၼၼ်ႉ ၵႂႃႇၸပ်းပႅၼ်ႇယူႇ ၵႃႈတီႈၼၼ်ႈၼၼ်ႉၼႆႉ ၵႃႇမတၼ်ႇႁႃႇၼၼ်ႉ ၼၼ်ႉမီးယူႇၼႃႇ။ ၶႂ်ႈတူၺ်းဢၼ်ႁၢင်ႈလီလီ ၶႂ်ႈထွမ်ႇဢၼ်သဵင်လီလီ ၶႂ်ႈသုတ်ႇ ၶႂ်ႈၼူမ်ဢၼ်ႁွမ်လီလီၼႃႇ ၸႃႉၵႃႈၼၼ်ႉ ဢမ်ႇမီးယူႇၼၼ်ႉ။ ပေႃးဢမ်ႇမီးယူႇၼၼ်ႉၵၼ် တႄႉ ဢုပႃႇတႃႇၼ ၼိရေႃးထေႃး ဢုပႃႇတၢၼ်ႇၵေႃႈမွတ်ႇၼႆႉ ဢုပႃႇတၢၼ်ႇၼႆႉ ၵႃႇမုပႃႇတၢၼ်ႇၼႆႉ တိတ်ႉထုပႃႇတၢၼ်ႇၼႆႉ တိတ်ႉထိၼႆႉ လဵင်ႉလၢမ်းတမ်းၽီ မႆႉႁုင်း မႆႉႁႆး မႆႉယွင်ႇ မႆႉ မၢၵ်ႇႁိၼ် လၢၼ်းၽႃ ထမ်ႈ လုၵ်ႈလဝ်ႁူၺ်ႈႁွင်ႈ လၢမ်းသွမ်ႇလၢမ်းလႅင်း ဢပူဝ်ႇ ၵႂႃႇသဵင်ႈယဝ်ႉၼႆႉ ဝႆႈၽီဢသူႇရိၵေႇ ဝႆႈၵိူဝ်းၽီဢသူႇရိၵေႇ တင်းမူတ်းတင်းပဵၼ်ၼႆႉ ၼၼ်ႉႁွင်ႉဝႃႈ တိတ်ႉထုပႃႇတၢၼ်ႇၼႆႉ တိတ်ႉထုပႃႇတၢၼ်ႇ ၸႂ်ၼၼ်ႉၵေႃႈမီးယဝ်ႉၼႃႇ ၸႂ်ၵႂႃႇယုမ်ႇၽီ တိတ်ႉထုပႃႇတၢၼ်ႇၼႆႉ သီႇလပတုပႃႇတၢၼ်ႇ ၵိၼ်ဝူဝ်းၵိၼ်ၵႂၢႆး ဢမ်ႇၵိၼ်ၶဝ်ႈလႄႈမျၢတ်ႈ ဢမ်ႇလၢတ်ႈၵႂၢမ်းလႄႈမျၢတ်ႈ ဢမ်ႇၵိၼ်ၼိူဝ်ႉၵိၼ်ပႃလႄႈမျၢတ်ႈၼႆ ၸႃႉၵႂႃႇၼၼ်ႉၼႆၵေႃႈ ဢမ်ႇမီးယဝ်ႉၼႃႇ။ ဢၼ်ၶႂ်ႈၵိၼ်သင်ၺႃး ၵိၼ်သင်ၺႃး ၶႂ်ႈၺႃးသင်ၺႃး ၺႃးၼႆ ယထႃႇ တႁႃႉ ၸွမ်းၼင်ႇမၼ်းထုၵ်ႇလႄႈပဵၼ်လႆႈၺႃး ဢဝ်မၼ်းၺႃးဝႃႈၼႆ ၸိုင်ၽြႃးပဵၼ်ၸဝ်ႈၼၼ်ႉၼႆ ၽြႃးပဵၼ်ၸဝ်ႈပဵၼ်ယထႃႇရႁႃႉလူး သီႇလပတုပႃႇတၢၼ်ႇၼၼ်ႉ ၸႂ်ႈယထႃႇရႁႃႉလူး ဢမ်ႇတိုၵ်းသႅပ်းတေလႆႈမျၢတ်ႈ ၼႆႉၸိုင် မုၼ်ၸၢင်းၸဝ်ႈၼၼ်ႉ ၶၢမ်ႈမႆႈၼၼ်ႉ ၶၢၼ်ၸႂ်ၵႂႃႇၼႆ ပေႃးဢမ်ႇတိုၵ်းသႅပ်းတေလႆႈမျၢတ်ႈ ပႆႇၸၢင်ႈယၢပ်ႇသင် မၵ်ႉၽူဝ်ႇၼိပ်ႉပၢၼ်ႇၼႆ တေပွၵ်ႈပႅတ်ႈ ၼင်ႇၵိၼ်ၼႆႉ ႁိုဝ်ၶႅၼ်းၼႆ ၽႂ်ၼႃႇ မၼ်းၼႆႉ မျၢတ်ႈလႃႇၼႃႇ မၼ်းပဵၼ်ဢထၢင်ႇၵၢင်ၸႂ်ဝႆႉၼႃႇ။ ဢတ်ႉတပတုပတၢၼ်ႇၼၼ်ႉ ဢတ်ႉတၵိလမတ ဢတ်ႉတၵိလမတၼၼ်ႉ ၸဝ်ႈတူႉလူင်းၶဝ် ၶၢမ်ႈမႆႈၼႆႉ ပႆသပဵၼ်ၵေႃႈ ဢမ်ႇတိုၼ်းၼႆၼႃႇ။ ထၢင်ႇမၼ်းတေမျၢတ်ႈ ဢၼ်ပႆယၢင်ႈဢဝ် ၵမ်းၼိုင်ႈ ၵမ်းၼိုင်ႈ ၸဵပ်းၼိုင်ႈ ဢတ်ႉတၶိုၼ်ႈၼိုင်ႈ ၸဵပ်းၼိုင်ႈ ဢတ်ႉတၶိုၼ်ႈၼိုင်ႈ မႆႈၼိုင်ႈ ဢတ်ႉတၶိုၼ်ႈၼိုင်ႈၼႃႇ။ မၼ်းလူဝ်ႇႁူႉၸၵ်း ဢတ်ႉတ ဢၼတ်ႉတ တြႃးသွင်တူဝ်ဝႆႉၼႆႉ ပေႃးႁူႉၸၵ်းဢတ်ႉတ ဢဝ်ပႅတ်ႈဢတ်ႉတ ဢဝ်ဢၼတ်ႉတ လဵၵ်ႉလဵၵ်ႉၼႆႉ မၼ်းလီယဝ်ႉလူး။ ဢမ်ႇၵိၼ်ၶဝ်ႈလႄႈမျၢတ်ႈၼႆ ၸိူင်ႉၸဝ်ႈသိၼ်ႁိူင်းၼႆႉ ထႃႈၶဝ်ၼႆႉၼႃႇ ဢမ်ႇၵိၼ်ၶဝ်ႈလႄႈမျၢတ်ႈ ဢမ်ႇလၢတ်ႈၵႂၢမ်းလႄႈမျၢတ်ႈ တေႁႂ်ႈမီးသင်လူးၵွၼ်ႇလူး။ ၸိူင်ႉဢၢႆႈဢႃႉ ဢမ်ႇလၢတ်ႈၵႂၢမ်း ပေႃးၼႆဝႃႈ ဢၢႆႈၵူၼ်းမျၢတ်ႈၼႆႉ ဢၢႆႈဢႃႉမျၢတ်ႈယဝ်ႉၼႃႇ မီးယူႇၵေႃႉၼႃႇ ဝႃႈမိူဝ်ႈၸိူင်ႉမၼ်းၼင်ႈၵမ်ႇမထၢၼ်းယူႇၼႆ။ ၵမ်းၼႆႉ ဢမ်ႇၵိၼ်ၼိူဝ်ႉၵိၼ်ပႃလႄႈမျၢတ်ႈၼႆ ဝူဝ်းၵႂၢႆးၼႆႉ လႄႈပဵၼ်ရႁၼ်းတႃႇၵေႃႈ ၼႃႇ ၶဝ်ၵေႃႈၵိၼ်ယိူဝ်ႈလၢႆလၢႆၵေႃႈ လူး ပေႃးဢမ်ႇၵိၼ်ၼိူဝ်ႉၵိၼ်ပႃလႄႈမျၢတ်ႈၼႆ။ ဢၼ်ၸွႆးလၢမ်းတူၺ်းၼႆႉ လႄႈဝႃႈမျၢတ်ႈၼႆႉ မၼ်းပဵၼ်ဢတ်ႉတပတုပ သီႇလပတုပတၢၼ်ႇလၢႆလၢႆၼႃႇ ၸိူဝ်းၼႆႉမီးယဝ်ႉ ၼမ်ၼႃႇ ပေႃးလႆႈလၢတ်ႈၼႆ သီႇလပတုပတၢၼ်ႇၼႆႉၼႃႇ ၵႂၢင်ႈဝႃႈၵႂၢင်ႈ။ ၵမ်းၼႆႉ လၢတ်ႈၼႆႉၵေႃႈ ပိူဝ်ႈမႃးတီႉတူဝ်ၵပ်းလူၺ်ႈ ၵူၼ်းၵိၼ်ၼိူဝ်ႉၵိၼ်ပႃၼႆႉ ႁႂ်ႈပေႃးႁူႉပွင်ႇဝႆႉၼႃႇ။ ဢၼ်ၵိၼ်ၼိူဝ်ႉၵိၼ်ပႃၼႆႉ မီးၵူၼ်းသီႇၵေႃႉၼႃႇ။ ၼိုင်ႈ တဵၼ်းမၵ်ႉလႄႈ ဢမ်ႇၵိၼ် မီးၵျူဝ်းၵျေးၸူးသင်။ သွင် ၶႂ်ႈပိူၼ်ႈယွင်ႈပိူၼ်ႈဢၢမ်း ၶႂ်ႈပိူၼ်ႈလူႇပိူၼ်ႈဝႆႈပိူၼ်ႈသႃလႄႈ ဢမ်ႇၵိၼ် မီးၵျူဝ်းၵျေးၸူးပိူၼ်ႈယဝ်ႉယဝ်ႉၵေႃႈသင်။ သၢမ်ၼႆႉၶႃႈ မီးဢၼႃႇယေႃးၵႃႇ တၢင်းပဵၼ်လႄႈ ၵူဝ်ယေႃးၵႃႇၸဝ်ႈၵဝ်ႇထႃႉ ဢမ်ႇၵိၼ် ၼႆႉၵေႃႈ ပဵၼ်မီးၵျူဝ်းၵျေးၸူးသင်။ သီႇ မၵ်ႉ ၼိုင်ႈ တဵၼ်းမၵ်ႉ ဢမ်ႇၵိၼ် ဢေႃႈ ထီႇၼဵဝ်။ ထီႇၼဵဝ် ၵူဝ်သဵင်ႈငိုၼ်းသဵင်ႈတွင်းၼႆႉ ပေႃးၵိၼ်မႃးၼႆႉ ၸပ်းယိၼ်းမႃးၼႆႉ ထီႇၼဵဝ်လႄႈ ဢမ်ႇၵိၼ်ၼႆႉ သီႇဢၼ်ၼႆႉၼႆႉ ပဵၼ်လၢႆလၢႆၼႆႉၼႃႇ ပဵၼ်ဢတ်ႉတပတုပတၢၼ်ႇၼႆႉ သီႇလပတုပတၢၼ်ႇၼႆႉ သီႇလပတုပတၢၼ်ႇ လွင်ႈၵိၼ်ၼိူဝ်ႉၵိၼ်ပႃ ဝႃႈၶဝ် ပေႃးၸဝ်ႈၵေႃႈ ပဵၼ်သီႇၵေႃႉၼႆႉၼႆႉၼႃႇ။ ၵမ်းၼႆႉ မဵတ်ႉတႃႇ ၵရုၼႃႇ မုတိတႃႇၼႃႇ ႁၢမ်းတီႈယဝ်ႉ ၽႂ်ၶႂ်ႈဝႃႈႁိုဝ်ဝႃႈယဝ်ႉ ဢမ်ႇလူဝ်ႇသင် ၵဝ်လူဝ်ႇသတ်ႉတဝႃႇ တင်းသဵင်ႈတင်းလူင် ယႃႇႁႂ်ႈတၢႆယွၼ်ႉသူပ်းၵဝ်ၵူၺ်းယဝ်ႉ။ ၼိုင်ႈ ပေႃးဢမ်ႇလႆႈတၢႆယွၼ်ႉသူပ်းၵဝ်ၼႆၼႆႉ ဢၼ်တၢႆဢွၵ်ႇတင်းဝၼ်းတင်းဝၼ်းၼႆႉ ယႃႇႁႂ်ႈပႃးၵဝ် ၶႃႈၶဝ် ဢၼ်ဝႃႈ ဢဝ်ဢႃႇရမၼၵၼ် ႁဵတ်းၵိၼ်ၼႆႉ မီးၵေႃႉၼႆႉၵေႃႉၼႆႉ ဢၼ်မီးၵုသူဝ်ႇၼႆႉၼႃႇ တႃႇသီႇၵေႃႉၼႆႉ ၶဝ်ႈၵႂႃႇၼႂ်း သီႇလပတုပတၢၼ်ႇၼႆႉ ႁႂ်ႈပွင်ႇၸႅင်ႈလႅင်းၸႂ်ဝႆႉၼႃႇ။ ၵမ်ႈၽွင်ႈဝႃႈ ပေႃးဢမ်ႇၵိၼ်ၼိူဝ်ႉၵိၼ်ပႃ ထၢင်ႇဝႃႈ မႅၼ်ႈမႅၼ်ႈတႄႉတႄႉၼႆႉ ပေႃးဢမ်ႇမေႃၵိၼ်ၼႆၵေႃႈ ၶဝ်ႈသီႇလပတုပတၢၼ်ႇ။ သီႇလပတုပတၢၼ်ႇၼႆႉ ပေႃးဝႃႈ ဢတ်ႉတၼႆႉ တူၵ်းၵႂႃႇယဝ်ႉ ဢမ်ႇမီးယဝ်ႉၼႃႇ။ ၶႂ်ႈၺႃး ၶႂ်ႈၺႃး မၼ်းပဵၼ်ဝႃႈ တင်းၼၼ်ႉၼႃႇ မၼ်းဢမ်ႇမီးယဝ်ႉ။ ၸႂ်ပဵၼ်ဢုပတၢၼ်ႇ ၸွႆႈလၢမ်း ဢမ်ႇမီးၼႆႉ ၼႂ်းသီႇလပတုပတၢၼ်ႇ တိတ်ႉထုပတၢၼ်ႇ ဢတ်ႉတပတုပတၢၼ်ႇ ၵမ်းၼႆႉ ၵဝ် ႁူဝ်ၵဝ် တိၼ်ၵဝ် မိုဝ်းၵဝ် ၼႂ်းတွင်ႉၵဝ် ၸဵပ်း ႁူဝ်ၵဝ် ၶႆႈ ၸႃႉၵႂႃႇ တင်းသဵင်ႈတင်းလူင်ၼႆႉ ဢၼ်ၸွႆႈလၢမ်းမႃး ပဵၼ်ၶွင်ၵဝ်ၼၼ်ႉၼႆၵေႃႈ ဝႃႈလႆႈဝႃႈၵႂႃႇ။ ၸႂ်ဢၼ်ၸွႆႈလၢမ်းမႃး ပဵၼ်ၵဝ်ၼႆႉ မၼ်းဝႃႈၼႃႇ၊ ၸႂ်ဢၼ်ဝႃႈပဵၼ်ၵဝ်ၼႆႉ မၼ်းဢမ်ႇမီး။ ဢၼ်သူပ်းတႄႉဝႃႈၵႂႃႇ ၵဝ်ၼႆႉ ၸဝ်ႈၽြႃးပဵၼ်ၸဝ်ႈ မႃးပတမ်ႇၼႃႇ မႃးသပိတ်ႈၵဝ်ၼႆႉ ၼႆဝႃႈလူးၼႃႇ။ ပေႃးဝႃႈၼၼ် ၸၢင်ႈလၢတ်ႈတေႃႇၵၼ်ၼႃႇ။ ဢတ်ႉတပိၺ်ႇၺႃႇၵေႃႈ ဢတ်ႉတပိၺ်ႇၺႃႇ ႁႂ်ႈပေႃးႁူႉ၊ ပရမတ်ႉၵေႃႈ ပရမတ်ႉ ႁႂ်ႈပေႃးႁူႉ။ ဢေႃႈ ၼႆႉ ၶွင်ပိၺ်ႇၺႃႇ ပေႃးယူႇၼႂ်းၼႆႉ ပိၺ်ႇၺႃႇ ပိၺ်ႇၺႃႇ ယိပ်းတိုဝ်းသေလႃႈလူး။ ပေႃးယူႇၼႂ်းဢွင်ႈလွၵ်း ပရမတ်ႉ တေ ပရမတ်ႉ ယိပ်းတိုဝ်း ႁဵတ်းသၢင်ႈႁၢင်ႈပွင်ၼႃႇ ႁႂ်ႈပေႃးပွင်ႇၸႅင်ႈလႅင်းၸႂ်ၼႆႉ ဢတ်ႉတပတုပတၢၼ်ႇၼႆႉ ၵွႆမူတ်းယဝ်ႉၼႆႉ မႃးဢူဝ်းတႃႇၼႆႉ ၼိရေႃးထေႃး လႆႈလပ်းမူတ်းတီႈမူတ်းယဝ်ႉ။ ทีนี้ หลวงพ่อก็บอกว่า เมื่อเรารู้จักตัณหาดีอย่างนี้แล้ว เราจะเอาตัณหา สามอย่าง หกอย่าง 18 อย่าง หรือ 52 อย่าง หรือ 108 อย่างนี้ เอาออกอย่างใดก็ได้นะฮะ แต่ว่าถ้าเอาออกที่ตัวอัตตาต้นเหตุมันตัวเดียว มันก็ออกหมดทั้ง 108 อย่าง เมื่อตัณหาดับแล้ว อุปาทานมันก็จะดับ ตัวอุปาทานนี่แปลความยึดมั่นถือมั่น ยึดถือนะฮะ เมื่อมีตัณหาและอุปาทานมันย่อมเกิด ตัวอุปาทานอันแรกนั้นเรียกว่ากามุปาทาน คืออุปาทานความยึดในรสสัมผัสทางตา หู จมูก ลิ้น กาย ใจ เมื่อมีรสสัมผัสทางตา หู จมูก ลิ้น กาย ใจ เกิดขึ้นแล้ว มีความยินดีพอใจ ยึดอยู่ในรสอันนั้น อันเนี้ยของดี อันนี้เสียงดี อันนี้รูปดี อันนี้การสัมผัสดีสบายนะ ต่างๆ เหล่านั้น เมื่อสัมผัสทั้งห้าของเราไปกระทบสิ่งที่ดีที่ชอบแล้วไปยึดไว้ ถือไว้ อยากได้ปรารถนา อันนี้เรียกว่ากามุปาทาน ถ้าตัณหาดับแล้วตัวกามุปาทานนี้ก็จะดับเหมือนกันนะ อุปาทานอันที่สองที่เกิดขึ้นเรียกว่าทิฏฐุปาทาน ทิฏฐุปาทานนั้น ความยึดถือ ยึดถือว่าเป็นความเห็นของตนเนาะ เป็นความเห็นของตนต่างๆ เหล่านั้น ก็เป็นลักษณะของอัตตาตัวหนึ่งเหมือนกันเนาะ อันที่สาม สีลัพพตุปาทาน สีลัพพตุปาทาน ความยึดถือในข้อวัตรข้อศีลต่างๆ ที่มันเคร่งเกินไป ที่มันไม่ประกอบด้วยปัญญา ก็จะดับขาดไปเนาะ ถ้าตัณหาดับขาด ความยึดถืออย่างนั้นเป็นอย่างไรที่หลวงพ่อได้ยกตัวอย่างมา บอกว่า ไม่กินเนื้อกินปลาแล้วก็จะเป็นคนวิเศษ เป็นคนดี ไม่ใส่รองเท้าเดินแล้วก็จะเป็นคนดีคนวิเศษขึ้นมานะ จะเป็นผู้วิเศษขึ้นมา อดหลับอดนอน ไม่หลับไม่นอนแล้วจะเป็นผู้วิเศษขึ้นมา หลายๆ อย่างที่หลวงพ่อพูด ซึ่งอันนี้นี่มันเป็นลักษณะของสีลัพพตุปาทาน คือยึดในศีล เคร่งครัดในศีลโดยไม่ใช้ปัญญาพิจารณา ยกตัวอย่างอย่างเช่น ไม่กินเนื้อกินปลานี่ หลวงพ่อบอกว่า ถ้าไม่กินเนื้อกินปลาแล้ว ได้เป็นคนดีคนวิเศษ หรือได้ธรรมะ เป็นผู้วิเศษนั้น วัวควายทั้งหลายมันก็เป็นผู้วิเศษไปหมดแล้วสิ เพราะมันไม่กินเนื้อกินปลา มันกินแต่หญ้า ไม่พูดนะ ปิดปากไม่พูด ใบ้ไม่พูด แล้วจะได้เป็นคนดีคนวิเศษขึ้นมา ถือข้อวัตรอย่างนั้น ถ้าเป็นอย่างนั้น อย่างคนใบ้ นายใบ้เมื่อวานนี้เนี่ย ที่มันไม่พูด ปากมันพูดไม่ได้เนี่ย มันก็เป็นคนวิเศษไปแล้วนะ เป็นคนวิเศษไปแล้ว เป็นตนบุญไปแล้วนะฮะ อันนั้นมันก็เป็นความที่ยึดถือผิดนะฮะ ทีนี้ ในส่วนที่สี่นั้นเรียกว่าอัตตวาทุปาทาน ความยึดถือเป็นตน เป็นเรา เห็นว่าเป็นเรา เป็นกู เป็นตัว เป็นตนอยู่ตลอดเวลา อันนี้มันก็จะดับไป ถ้าหากว่าตัณหาดับไป ดังนั้น เมื่อเราเอาตัณหาออกแล้ว อุปาทานก็ดับนะ ตัณหาดับ อุปาทานก็ดับนะ ႁႂ်ႈႁူႉလူဝ်ႇႁူႉၸၵ်း ဢုပႃႇတၢၼ်ႇလႄႈ တင်းတၼ်ႇႁႃႇၼႆႉ ၽႂ်ပဵၼ်ၽႂ်ၼႆၼႃႇ။ တၼ်ႇႁႃႇဝႃႈၼၼ်ႉ ပဵၼ်လေႃးၽ မႃႇၼ တိတ်ႉထိ တြႃးသၢမ်တူဝ်ၼႆႉ တၼ်ႇႁႃႇၼႆႉ။ ဢုပႃႇတၢၼ်ႇဝႃႈသမ်ႉ လေႃးၽ ၸႂ်လေႃးၽပႅတ်ႇသဵၼ်ႈ တင်းလေႃးၽ မႃႇၼ တိတ်ႉထိ ၸေႇတသိၵ်ႈ တြႃးသၢမ်သဵၼ်ႈ မႃးႁူမ်ႈႁွမ်းၸွမ်းၵၼ် ပဵၼ်ဢုပႃႇတၢၼ်ႇ။ မိူၼ်ၼင်ႇမႃတူဝ်ၼိုင်ႈ မိူဝ်ႈမႃးတိုၵ်ႉႁၼ်လူပ်ႉပူၼ်ႉၼၼ်ႉၼႆၸိုင် ၶႂ်ႈၵၢပ်ႈ ၶႂ်ႈၶူပ်းလူပ်ႉၼၼ်ႉ ပဵၼ်တၼ်ႇႁႃႇ။ မၼ်းၵႂႃႇၵၢပ်ႈလႆႈလူပ်ႉဝႃႈ မၼ်းၽႃႈၼၼ်ႉ ပဵၼ်ဢုပႃႇတၢၼ်ႇ ပဵၼ်မႃတူဝ်လဵဝ်ဝႆႉ တီႈတႄႉမၼ်းၼႆႉၼႃႇ။ မႃတူဝ်တိုၵ်ႉႁၼ်လူပ်ႉ မႃတူဝ်တိုၵ်ႉၶူပ်းလူပ်ႉၼႆႉ ပဵၼ်မႃတူဝ်လဵဝ်ဝႆႉ မၼ်းမီးမႃလၢႆတူဝ်ၼႆႉ။ မိူဝ်ႈႁၼ်လူပ်ႉၼၼ်ႉ ပဵၼ်ဢၼ်ၼိုင်ႈ၊ မိူဝ်ႈၵိုတ်းၵၢပ်ႈလူပ်ႉၼၼ်ႉ ပဵၼ်ဢၼ်ၼိုင်ႈၼႆႉ ႁႂ်ႈပွင်ႇၸႅင်ႈလႅင်းၸႂ်ၼႆႉ။ ပေႃးဝႃႈ ဢုပႃႇတၢၼ်ႇၼႆႉ လပ်းမူတ်းယဝ်ႉၼႆႉ ၽဝၼိရေႃးထေႃးၼႆႉ တႃႇတေၵႂႃႇတေတင်ႈတၢင်း ၽဝပတိသၼ်ႇထေႇ တၢင်းၼႃႈၼၼ်ႉၼႃႇ မီးယဝ်ႉၼႃႇ။ ทีนี้ตัวความหมายของคำว่าตัณหากับอุปาทานนั้น มีอุปมาเปรียบเทียบว่า เหมือนหมานะ หมาที่มันเห็นกระดูกแล้วมันอยากจะได้กินกระดูกนะ อันนั้นคือลักษณะของตัณหา มันทะยานอยากที่จะเอากระดูกให้ได้นะ เมื่อมันคาบได้กระดูกแล้ว นั้นคือลักษณะของอุปาทาน คือมันได้สิ่งที่มันต้องการแล้วนะ ได้สิ่งที่มันมีความอยากแล้ว นั้นเรียกว่าอุปาทาน แต่ว่ามันเป็นคนละอันกัน เป็นคนละเรื่องกัน อันหนึ่งเป็นเรื่องการหา อันหนึ่งเป็นการเรื่องของการได้มาแล้วนะฮะ แต่ว่าหมาสองตัวที่มันอันหนึ่งกำลังหา อยากได้กระดูกกับที่มันคาบได้กระดูกนั้น มันเป็นหมาตัวเดียวกันนั่นแหละ แต่สภาวะที่เกิดขึ้นนั้นเป็นคนละอันกัน อันหนึ่งเป็นกำลังต้องการ อันหนึ่งเป็นการได้มาแล้วนะ นี่คือลักษณะของตัณหาและอุปาทาน เมื่อกี้ผมตกหล่นไปนิดหนึ่ง หลวงพ่อได้พูดถึงว่า สีลัพพตุปาทาน ที่ว่า ทานมังสวิรัติ ไม่กินเนื้อกินปลา แล้วมันดี มันวิเศษนั้น อันนี้มันมีหลักอยู่ห้าประการ หลวงพ่อบอกว่า อันที่หนึ่ง ไม่กินเนื้อกินปลาเพราะไม่ชอบนะ อันที่สอง ไม่กินเนื้อกินปลา เพราะมีโรคภัยไข้เจ็บ ถ้ากินแล้วจะเดือดร้อน เป็นโรคเป็นภัยไข้เจ็บ อันที่สาม มีความตระหนี่ถี่เหนียวนะ มันแพง เลยไม่ซื้อกิน อันนี้ก็ไม่กินเนื้อกินปลา สี่อย่างนี้เนี่ย ล้วนแต่เป็นสีลัพพตุปาทานทั้งสิ้นนะ เป็นความยึดถือทั้งสิ้น แต่ว่าอันที่ห้านั้น ถ้ามีความเมตตาขึ้นมาแล้ว มีจิตอันประกอบด้วยเมตตาแล้ว ปรารถนาขึ้นมาว่า โอ้ ขออย่าให้สัตว์ทั้งหลายได้มาตาย เพื่อจะมาให้เราบริโภคเลย อย่างนี้ แล้วก็งดไม่ทานเนื้อทานปลาอย่างนี้ อันนี้เพราะด้วยความเมตตา อันที่ห้านั่นแหละ ถึงจะไม่เข้าในข้อของสีลัพพตุปาทาน เพราะเป็นเรื่องของเมตตาโดยตรงเนาะ อันนี้ก็เพิ่มเติมให้นะครับ ทีนี้ก็กลับมา เมื่อมาพูดถึงตัวตัณหานั้น ตัณหานั้นมันมีอะไรล่ะ มันก็มีโลภะ มานะ ทิฏฐิ สามตัวนั่นเอง โลภะ มานะ ทิฏฐินั้น ตัวสำคัญคือตัวทิฏฐิ คืออัตตาทิฏฐิ ความเห็นเป็นเราเป็นตัวเป็นตน หรือกู หรืออัตตานั่นเอง เมื่อเอาตัวอัตตาออกได้แล้ว ตัวโลภะ มานะ ทิฏฐิ อันเป็นตัวที่ให้เกิดตัณหานั้นก็ดับไป ตัณหาดับไป อุปาทานก็ดับไป เมื่ออุปาทานดับไปแล้ว ความยึดมั่นถือมั่นดับไปแล้ว กรรมภวะ ความที่จะกระทำกรรม หรือการกระทำต่างๆ ที่จะให้ไปเกิดในภพต่างๆ นั้น ก็หมดลงไป ไม่มีการกระทำอันใดเกิดขึ้น ก็ไม่มีความที่จะต้องไปเกิด ၵမ်ႇမၽဝၼႆႉ ၵၢမ်ႇၼၼ်ႉ ပဵၼ်ႁႅင်း ပဵၼ်ၸေႇတသိၵ်ႈ ပဵၼ်လေႃးၽ မႃႇၼ တိတ်ႉထိၼႆႉ ၶိုၼ်းငၢႆႈငၢႆႈၼႃႇ။ ၽဝၼၼ်ႉ မၼ်းပဵၼ်ၽူၼ်ၼၼ်ႉၼႃႇ၊ ၽဝၼၼ်ႉ ပဵၼ်ပတိသၼ်ႇထေႇ ၸႂ်ၼႆႉ ပေႃးဢမ်ႇလႆႈသွၼ်ၼႆႉ ဢမ်ႇႁူႉ ဢမ်ႇသၢင်ႈၼႃႇ။ ၼၼ်ႉႁွင်ႉဝႃႈ ၵၢမ်ႇၽူၼ် ၵၢမ်ႇႁဵတ်ႇ ၵၢမ်ႇၽူၼ် တြႃးသွင်တူၼ် ႁွင်ႉဝႃႈ ၵမ်ႇမၽဝ။ ၵၢမ်ႇႁဵတ်ႇၼၼ်ႉ ပဵၼ်ၵၢမ်ႇ၊ ၽဝၼၼ်ႉ ပဵၼ်ႁဵတ်ႇ ပဵၼ်ၽူၼ်ၼႆၼႆႉ။ ၼႂ်းၵၢမ်ႇႁဵတ်ႇၵၢမ်ႇၽွၼ်းၼႆႉ ၵၢမ်ႇၽွၼ်းၼႆႉ ပဵၼ်ဝိပၢၵ်ႇ၊ ၵၢမ်ႇႁဵတ်ႇၼႆႉ ပဵၼ်ၸႂ်ၵုသူဝ်ႇ ဢၵုသူဝ်ႇတြႃးသွင်တူဝ်တႄႉ ၼၼ်ႉႁွင်ႉၵမ်ႇမၽဝ။ ပေႃးဝႃႈၵမ်ႇမၽဝၼၼ်ႉ တင်ႈၶိုၼ်ႈ လပ်းမွတ်ႇယဵၼ်ႁၢႆယဝ်ႉၼႆၵေႃႈ ၸႃႇတိလႄႈ ၸရႃႇၼႆႉၵေႃႈ လပ်းမွတ်ႇယဵၼ်ႁၢႆၸွမ်းၼႆ။ ၸႃႇတိ ဢၼ်ဝႃႈၼၼ်ႉၼႆႉ ၸႃႇယတိ ဢိတေၼႃႇတိ ၸႃႇတိ ၸႃႇယတိ ဢဝ်တႄႇပဵၼ်ဝႆႉ၊ ဢိတေၼႃႇတိၵေႃႈ မၼ်းဢဝ်တႄႇပဵၼ်ဝႆႉ ၸိူင်ႉၼၼ်ၼႆႉ ၸႃႇယတိ ၸႃႇတိ ၸိုဝ်ႈႁွင်ႉ ၸႃႇတိ။ ၸႃႇတိ ဢၼ်ဝႃႈၼၼ်ႉ ဢဝ်တႄႇပဵၼ် ဢဝ်တႄႇပဵၼ်တူဝ်မႃးၼႃႇ၊ ဢဝ်တႄႇပဵၼ်တူဝ်မႃးၵေႃႈလႄႈ ဢဝ်တႄႇပဵၼ်မႃးၼႂ်းၶႆႇ၊ ဢဝ်တႄႇပဵၼ်မႃးၼႂ်းၵွၼ်ႈလိူတ်ႈ၊ ဢဝ်တႄႇပဵၼ်မႃးၼႂ်းမႆႉၽင်ႉ ၼႂ်းၵူမ်ႇ ၼႂ်းဢူင်တီႈၼဝ်ႈ၊ ဢဝ်တႄႇပဵၼ်တူဝ်မႃးၼႂ်းသဵၼ်ႈၼၼ်ႉၼႆႉ ႁွင်ႉဝႃႈ ဢဝ်တႄႇပဵၼ်ၼႆ။ ပေႃးဝႃႈ ဢဝ်တႄႇပဵၼ်မႃးယဝ်ႉၼႆၵေႃႈ လပ်းမွတ်ႇယဝ်ႉၼႆၵေႃႈ ၸရႃႇလႄႈ မရၼၼႆႉ သမ်ႉလပ်းမွတ်ႇၸွမ်းၼႆ။ ၸရႃႇမီးႁႅင်းဢၼ်ၼႆႉ ရုပ်ႈၸရႃႇ ၼၢမ်ႇၸရႃႇ မီးယူႇသွင်မဵဝ်းဢႃႈ။ ရုပ်ႈၸရႃႇၼၼ်ႉ ပဵၼ်ၼႆႉ မိူၼ်ၼင်ႇ ဢလူႇ ဢသိၺၸၢတ်ႈၼၼ်ႉ ပဵၼ်ရုပ်ႈၸရႃႇ၊ ဢသိၺၸၢတ်ႈ မိူဝ်ႈဢႃႇယုမၼ်း လႆႈၵႂႃႇ 500 ၵမ်ႇၽႃႇၼႆႉ ပဵၼ်ရုပ်ႈၸရႃႇ။ ၼၢမ်ႇၸရႃႇ ပဵၼ်ၸိူင်ႉဝႃႈ ၼၢမ်ႇၸရႃႇၼႆႉ ပဵၼ်ဢရူႇပသီႇၽုင်ႇၼၼ်ႉ ပေႃးဝႃႈ ဢႃႇယုၵမ်ႇၽႃႇ ၵႂႃႇပွင် 20,000 ၵမ်ႇၽႃႇၵႂႃႇယဝ်ႉၼႆ မၼ်းလႆႈၼၢမ်ႇၸရႃႇၼၼ်ႉၼႃႇ။ ၸရႃႇၼၼ်ႉ ပေႃးဝႃႈ ၵႂၢမ်းတႆး ၵႂၢမ်းထႆး ထဝ်ႈၵႄႇ၊ ပေႃးဝႃႈ ၵႂၢမ်းပႃႇလိၼႆႉ ၵိူင်းၼႆဝႃႇ၊ ၵိူင်းၼႆႉ ၵိူင်းသင်ဢႃႈ၊ ၵိူင်းၸူးမရၼ ၵိူင်းၸူးဢၼ်တၢႆၼၼ်ႉၼႆႉၼႃႇ။ ဢၼ်ၵိူင်းဢႃႈ ၸူးႁႂ်ႈတီႈဢၼ်တၢႆၼၼ်ႉ ႁွင်ႉဝႃႈၸရႃႇ။ ပေႃးၵိူတ်ႇမႃးၼႆႉ ၼႃႇလီၼႆႉ ၵိူင်းသေၽႅဝ်ႁႂ်ႈဢၼ်တၢႆၵေႃႈမီး၊ ၵိူတ်ႇမႃးၼႆႉ 3 ဝၼ်း 4 ဝၼ်း ၵိူင်းဢႃႈ ၽႅဝ်တီႈဢၼ်တၢႆၵေႃႈမီး၊ လႆႈ 4 လိူၼ် 5 လိူၼ် ၵိူင်းၽႅဝ်ဢၼ်တၢႆၵေႃႈမီး၊ လႆႈ 40-50 ပီ ၵိူင်းၽႅဝ်ဢၼ်တၢႆၵေႃႈမီး၊ လႆႈ 70-80 ပၢၵ်ႇပီ ၵိူင်းသေၽႅဝ်တီႈဢၼ်တၢႆၵေႃႈမီးၼႆ။ မိူၼ်ၼင်ႇ ဢသိၺၸၢတ်ႈၼႆႉ ၵိူင်းၵႂႃႇ 500 ပီ ၵမ်ႇၽႃႇၼႆႉ ၵႂႃႇၽႅဝ်တီႈဢၼ်တၢႆၼၼ်ႉ ၼၼ်ႉဝႃႈၵိူင်းၼႆၼႃႇ။ ၼႂ်းၶၢဝ်းတၢင်းဢၼ်ၵိူင်း မိူဝ်ႈၽႅဝ်တီႈမရၼၼၼ်ႉၼႆႉ ၵိူင်းၽႅဝ်မရၼၼၼ်ႉ ႁွင်ႉဝႃႈၸရႃႇၼႆ။ ဢမ်ႇၸႂ်ႈလႄႈ ၸရႃႇၼႆႉ ထဝ်ႈၵႄႇၼႆႉ မၼ်းႁွင်ႉဝႃႈၸိင်ႇၼႃႇ၊ ပႃႇလိတႄႉတႄႉၼႆႉ ႁွင်ႉၸိင်ႇၼႃႇၼႃႇ။ ၸရႃႇၼႆႉ မၼ်းႁွင်ႉၵိူင်းၼႆ။ ထဝ်ႈၵႄႇၼႆႉ မႃးၸိင်ႇၼႃႇၼႆ။ ၸိင်ႇၼႃႇၼႆႉ ပေႃးမႃးလၢတ်ႈၸွမ်းၵႂၢမ်းပႃႇလိ သမ်ႉပွင်ႇဝႃႈႁိုဝ်ၼႆ ႁဵဝ်ႇႁႅင်ႈၼႆၼႃႇ။ ၸိင်ႇၼႃႇပဵၼ်ႁဵဝ်ႇႁႅင်ႈ၊ ဢၼ်ႁဵဝ်ႇႁႅင်ႈမႃးပဵၼ်ထဝ်ႈၵႄႇၼႆၼႃႇ။ ၶႃႈ ပေႃးပွင်ႇၸႅင်ႈလႅင်းၸႂ် ႁဵဝ်ႇႁႅင်ႈ ထဝ်ႈၵႄႇ ၵိူင်း မႃးၸရႃႇပဵၼ်သင် မရၼပဵၼ်သင်၊ မရၼၼႃႇ သမ်ႉပဵၼ်သင်လႃႇ၊ မရၼၼႃႇ မရၼံ ဢတ်ႉတႃႇယတိ ၸိၼႃႇတိ မရၼ မရၼံ မရၼံ တၢႆ တၢႆၼႆႉ တၢႆၼႆႉ ပေႃးၵႂၢမ်းႁဝ်းဝႃႈတၢႆၼႃႇ ဢတ်ႉတႃႇယတိ ဢဝ်ၵဝ် ဢိတိၼႃႇတိ ၵွပ်ႈပိူဝ်ႈမၼ်းဢဝ်ၵဝ်တၢႆၸိူင်ႉၼႆၼႆႉ မရၼံ ၸိုဝ်ႈမရၼ မရၼၼႃႇ ဢဝ်ၵဝ်ၵေႃႉလဵဝ်တၢႆဝႆႉ ပေႃးၵဝ်ဢမ်ႇမီးၵေႃႈ ဢမ်ႇဢဝ်ၽႂ်တၢႆယဝ်ႉၼႃႇ။ ယဝ်ႉ လွတ်ႈယဝ်ႉၼႃႇ ၽြႃးရႁၢၼ်းတႃႇၶဝ် ပိူၼ်ႈမီးၵဝ်ယဝ်ႉ ပိူၼ်ႈၵေႃႈဢမ်ႇတၢႆယဝ်ႉၼၼ်ႉ ႁႂ်ႈႁဝ်းမေႃဢဝ်ပႅတ်ႈၵဝ်ၼၼ်ႉ လီလီငၢမ်းငၢမ်းၼႆၵေႃႈ ယဝ်ႉယဝ်ႉၼႃႇ။ ทีนี้หลวงพ่อก็บอกว่า เมื่ออุปาทานดับ กรรมภวะก็ดับ ตัวกรรมภวะนั้นเป็นอะไร ตัวกรรมภวะนั้น ถ้าแปลมันเป็นสองคำ อันหนึ่งกรรมแปลว่าการกระทำ ภวะนั้นเป็นตัวผลนะ เป็นกรรมผล คือตัววิบาก ตัวรับผลของการกระทำ ตัวที่กระทำกรรมนั้นเป็นอะไร กระทำกรรม กระทำการกระทำ ก็มีเป็นเจตสิก คือกุศลและอกุศล คือการทำความดีและการทำความชั่วนั่นเอง ถ้าทำความดี ก็ไปเกิดในภพภูมิที่ดี ก็มาเป็นคน เป็นเทวดา เป็นพรหม ถ้าทำอกุศล ทำความชั่ว ก็ไปเกิดในภพภูมิที่ไม่ดี เรียกว่าอบายภูมิ ไปเกิดเป็นเปรต สัตว์นรก อสุรกาย สัตว์เดรัจฉาน อย่างนี้ อันนี้คือตัวกรรมภวะ เมื่อกรรมภวะดับลง เพราะไม่มีอุปาทาน การกระทำที่จะไปให้เกิดในภพต่างๆ ดับลง ความที่จะไปเกิดในภพต่างๆ ก็จะดับลง ตัวชาตินะ ความเกิดนั้นก็จะดับลง ชาตินั้น ความเกิดนั้น ก็มีตัวปฏิสนธินะ ความได้ไปเกิดนะ ถ้าหากว่ามีการกระทำบาปกุศลและอกุศลอยู่ ความเกิดมันย่อมจะมีอยู่ ทีนี้ความเกิดที่จะเกิดขึ้นนั้น มันจะไปเกิดในก้อนเลือด ในไข่ เกิดในเถ้าไคล หรืออุบัติเกิดขึ้นมาเอง ทันทีเหมือนพวกเทวดาทั้งหลายเหล่านั้น อันนั้นก็เรียกว่าความเกิดทั้งสิ้น เรียกว่าปฏิสนธิ ทีนี้เมื่อความเกิด เมื่อกรรมภวะขาดลง ความเกิดนี้ก็ดับลงไป เมื่อความเกิดดับลงไปแล้ว ความแก่หรือชราที่ว่านี้ก็ดับลงไปตามนะ ความตายก็จะขาด พยาธิ ความเจ็บไข้มันก็จะหมดไป ความตายก็จะหมดไปตามเช่นกัน ทีนี้ในความแก่นั้น หรือชรานั้น หลวงพ่อบอกว่า ตัวคำว่าชรานั้น ถ้าแปลเป็นภาษาบ้านเรานี่คือแก่นะ แต่ถ้าแปลตามสภาวะแล้ว มันแปลว่า โน้มเอียงไปสู่ความตายเนาะ เมื่อมีความแก่เกิดขึ้นนั้น ก็คือโน้มเอียงไปสู่ความตาย ความแก่ที่เกิดขึ้นนั้น อย่างเด็กเกิดขึ้นมาแล้วได้ 3 วันตายนั่นน่ะ ก็แสดงว่าเขาเกิดมาแล้วเขาแก่ลงไป เพียง 3 วันเขาก็ตายนะ หรือคนที่เกิดมาแล้วอยู่ได้เป็น 5 ปี 10 ปีแล้วก็ตาย นั่นก็คือแก่โน้มลงไปสู่ความตาย หรือพวกอสัญญชาติ ซึ่งเป็นพวกพรหม อสัญญีพรหม พวกนี้มีแต่รูปเนาะ พวกนี้เมื่อจะตายนั้น มีอายุได้ 500 กัปนะ โลกเกิดขึ้นแล้วแตกทำลายไป 500 ครั้งเนี่ย ถึงจะตายนะ อันนี้ก็เมื่อเกิดขึ้นมาแล้วก็โน้มเอียงไปสู่ความที่จะตาย ถึงแม้จะอายุยืนถึง 500 กัปก็ตาม ในความที่แก่ลงไปนั้น หลวงพ่อบอกว่าโดยบาลีแล้ว ถ้าแก่อย่างที่เราเข้าใจนั้น ภาษาบาลีว่าอะไรผมจำไม่ได้ อะไรนะ นะ จินะ หรืออะไรเนี่ย ซึ่งแปลว่าเหี่ยวแห้งนะ แต่ความแก่ที่เราว่านี้คือการโน้มเอียงไปสู่ความตายนั่นเองนะ เมื่อกรรมภวะดับลง ความเกิดก็ดับลง เมื่อความเกิดดับลง ความแก่ก็ดับลงนะ ความแก่ไม่มี เมื่อความแก่ไม่มี ความตาย มรณะ ก็ดับลงขาดลง อันนี้ก็คือความสืบต่อเนื่องกันของเหตุและผล จากการที่เราดับต้นเหตุของมันคืออัตตา คือตัณหา คือโลภะ มานะ ทิฏฐิ สามตัวนั่นเอง เมื่อมันดับขาดลงแล้ว มันก็ดับตามกันไปตามลำดับลำดับ จนในที่สุดความตายก็ดับลง ไม่มีความตายเนาะ ဢၢႆႈတီႈယဝ်ႉမၼ်း ၽြႃးပဵၼ်ၸဝ်ႈဝႃႈမႃးၼႆႉၼႃႇ ဢၼ်ဢဝ်ၵႄႇဢဝ်ထဝ်ႈၼၼ်ႉ ဢၼ်ဝႃႈဢဝ်ၵိူင်းၸူးဢၼ်တၢႆၼႃႇ ပဵၼ်မိူဝ်ႈတိုၵ်ႉတေတၢႆၼၼ်ႉ ပဵၼ်တြႃးၼႃႇ ၶႂ်ႈႁူႉတီႈပွင်ႇမၼ်းငၢႆႈငၢႆႈၼႃႇ ဢမ်ႇၸႂ်ႈလႄႈ မိူဝ်ႈပဵၼ်ယိင်ႈပေႃႈထဝ်ႈႁဝ်းၶဝ်ၸိူဝ်းၼႆႉ ၸိူင်ႉႁဝ်းၸိူဝ်းၼႆႉ ပဵၼ်တြႃး ဢမ်ႇၸႂ်ႈ ဢၼ်ၼႆႉႁွင်ႉဝႃႈၸိၼ်ႇၼႃႇ မိူဝ်ႈမၼ်းတိုၵ်ႉထူၺ်ႈၸႂ် ဢရႃႇ ဢရႃႇၼၼ်ႉၼႃႇ မိူဝ်ႈၼၼ်ႉၼၼ်ႉၼႆႉ ႁွင်ႉဝႃႈတြႃး ၵိူင်းၸႂ်တီႈဢၼ်တၢႆၼၼ်ႉ ပေႃးဝႃႈတၢႆၶႂ်ႈၽႅဝ်မႃးၵေႃႈ ႁွင်ႉဝႃႈတၢႆ ၵဝ်ပဵၼ်ၵဝ်တၢႆၼၼ်ႉၼႃႇ။ ပေႃးဝႃႈဢမ်ႇတၢႆၼၼ်ႉ ပဵၼ်ဢၼတ်ႉတ ဢမ်ႇၸႂ်ႈၵဝ်ၼႃႇ ပေႃးဢမ်ႇတၢႆဢဝ် တီႈၼၼ်ႈၼၼ်ႉၼႆႉ ႁႂ်ႈလႆႈပွင်ႇၸႅင်ႈလႅင်းၸႂ်လီလီငၢမ်းငၢမ်း။ ဢၼ်ဢဝ်ၵႄႇဢဝ်ၵိူင်းဢၵျူဝ်းတီႈဢၼ်တၢႆၼၼ်ႉ ပဵၼ်ထၢတ်ႈၾႆးမႆႈလႄႈ ဢၼ်ၵတ်းတြႃးသွင်တူဝ်ဝႆႉ။ ႁႂ်ႈၵတ်းမႆႈလႄႈ ဢၼ်ၵတ်းၼႆႉၼႆႉ ပေႃးဝႃႈၶႃလုၵ်ႉၶိုၼ်ႈမႃးၼႆႉ ပဵၼ်ၸိူင်ႉႁိုဝ်ၼႆၼႆႉ လူမ်းပဝ်ႇၾႆးလုၵ်ႉ လိၼ်ၶႅမ်ႉၼမ်ႉႁႅင်ႈၼႆႉ သၽႃႇဝၼႃႇ။ လူမ်းမၼ်းပဝ်ႇ ပေႃးလူမ်းပဝ်ႇ ဢၼ်ၾႆးၼႆႉ လုၵ်ႉတိၵ်းတိၵ်းဢိူဝ်ႈ။ ပေႃးၾႆးလုၵ်ႉတိၵ်း မႆႈတိၵ်းတိၵ်း မႆႈတိၵ်း ၼႂ်းတူဝ်ၼၼ်ႉၼႃႇ ႁိုဝ်လႆႈဢွၵ်ႇ လႆႈဢွၵ်ႇ လႆႈဢွၵ်ႇမႃး ႁိုဝ်လႆႈဢွၵ်ႇ လႆႈဢွၵ်ႇမႃးၼႃႇ။ ႁိုဝ်မၼ်းၸိုမ်းမႃးၸိုင် ပေႃးမၼ်းမႆႈတိၵ်းတိၵ်း မႆႈတိၵ်းၵေႃႈၼႆႉ လိၼ်ၶႅမ်ႉဢၼ်ၼႆႉ ၼမ်ႉႁႅင်ႈ ပေႃးၼမ်ႉႁႅင်ႈဢၼ်ၼႆႉ လိူတ်ႈၼႆႉဢမ်ႇၵႂႃႇယဝ်ႉ။ ပေႃးလိူတ်ႈၼႆႉဢမ်ႇၵႂႃႇၼႆၵေႃႈယဝ်ႉ ၼႃႇ လိူတ်ႈၼႆႉဢမ်ႇၵႂႃႇ ဢမ်ႇပႆယဝ်ႉၼႆ လူမ်းပဝ်ႇၾႆးလုၵ်ႉ လိၼ်ၶႅမ်ႉ ၼမ်ႉႁႅင်ႈၼႆႉ ၵေႃႈၼႆႉ ႁွတ်ႈထိုင်မရၼယဝ်ႉၼႃႇ။ ႁႂ်ႈၶဝ်ႈၸႂ်ၼေႃႈ။ မရၼ ပဵၼ်ႁိုဝ်ဝႆႉၼႆ ပဵၼ်ၼၼ်ဝႆႉၼႃႇ ၼႃႇ ၵၢမ်ႇမီးၵႃႈလႂ်ၵေႃႈ ၼၼ်ႉတိၵ်းတိၵ်းဢႃႈ ၼႂ်းၽုင်ႇလေႃးၵလူင် 26 ၶူင်းၸၼ်ႉၼႆႉ ပၼ်ႇဢူဝ်ႇ တိၵ်းတိၵ်းၵေႃႈ ပဵၼ်မၼ်းၼႆဢႃႈ။ ၵမ်းၼႆႉ ဢေႇဝ ၵေႇဝ တုၵ်ႉၶၶၼ်ႇထ ၼိရေႃးထေႃး ႁေႃးတိ ၼႆႉ တီႈယဝ်ႉယဝ်ႉမၼ်းၼႆႉ တြႃးတင်းမူတ်းတင်းမူတ်း ပတိၸ်ႉၸသမုပ်ႉပၢတ်ႈ ဢင်ႇၵႃႇ 12 ဢၼ်ၼႆႉၸိုင် ယဝ်ႉတီႈ ဢဝိၸ်ႉၸႃႇလႄႈ တၼ်ႇႁႃႇ တြႃးသွင်တူဝ် လပ်းပွတ်ႇယဵၼ်ႁၢႆၵူၺ်းၼႆႉ ဢမ်ႇလူဝ်ႇသင်ၼႆႉ လူဝ်ႇႁႂ်ႈဢဝိၸ်ႉၸႃႇလႄႈ တၼ်ႇႁႃႇ တြႃးသွင်တူဝ် လပ်းပွတ်ႇယဵၼ်ႁၢႆၵူၺ်း။ ပေႃးဢဝိၸ်ႉၸႃႇ တၼ်ႇႁႃႇ လပ်းပွတ်ႇယဵၼ်ႁၢႆယဝ်ႉၼႆၵေႃႈ ၶၼ်ႇထႃႇတုၵ်ႉၶလူင် ဢၢႆႈတီႈလပ်းပွတ်ႇယဵၼ်ႁၢႆ ၵႂႃႇၸွမ်းတၢင်းလင်လွႆးလွႆးယူႇယဝ်ႉၼႆ ၽြႃးပဵၼ်ၸဝ်ႈႁေႃးဢွၵ်ႇမွၵ်ႇလၢတ်ႈၼႄမႃးၼင်ႇၼႆၼႃႇ။ ทีนี้ เมื่อกี้ได้พูดถึงว่าความชรานั้นเป็นการโน้มเอียงไปสู่ความตาย แต่หลวงพ่อบอกว่าตัวความชราแท้ๆนั้นมันจะเกิดขึ้นเมื่อไหร่ เมื่อตอนที่มันจะตายนั่นเองนะ ตอนที่มันจะตายน่ะ ความชราน่ะแสดงผลชัดว่ามันโน้มลงไปหาความตายและถึงความตายแล้วนะฮะ ทีนี้ความตายเนี่ยเอาอะไรตาย เมื่อกี้หลวงพ่อพูดแล้วผมลืมแปลไปว่า มรณัง มรณัง นะ อัตตายติ อัตตายติ เอเตนาติ มรณัง นะ ความตายนั้นเอาอัตตานั่นแหละตาย เอาความเป็นตัวเป็นตนนั่นแหละตาย ถึงได้เรียกว่าความตาย อย่างนี้นะ อันนี้ที่หลวงพ่อแปล ทีนี้พระองค์ได้ตรัสบอกต่อไปอีกว่า ในเมื่อความแก่นั้นพาให้ไปถึงความตายนะ เมื่อความตาย เกิดขึ้นแล้ว มันก็กลับมา นะ สู่ตัวอวิชชาเหมือนเดิมเนาะ ทีนี้ที่ตัวสรุปนั้นหลวงพ่อบอกว่า เมื่อมันมาถึงชรา พยาธิ มรณะแล้วนะ วงแห่งปฏิจจสมุปบาทก็มาสิ้นสุดลงตรงที่มรณะ แล้วก็เริ่มต้นใหม่ที่อวิชชานะ แล้วก็ในคำสรุปในบทสวดของปฏิจจสมุปบาทนั้นก็บอกว่า ไอ้ความหมุนวนของธรรมทั้ง 12 ประการนั้นที่กล่าวมานี้นี้เรียกว่าปฏิจจสมุปบาท คือความเกี่ยวเนื่องกันเป็นเหตุเป็นผล ทีนี้พระพุทธองค์ได้ตรัสว่าตัวสำคัญในเรื่องของการศึกษาปฏิจจสมุปบาทนั้น ก็คือตัวอวิชชากับตัณหาสองตัวเท่านั้นแหละ ถ้าหากว่าเราดับอวิชชากับตัณหาลงได้เสียแล้ว ความได้มาซึ่งขันธ์ห้านะ ขันธ์ที่เป็นทุกข์อันนี้ มันจะก็ค่อยๆดับขาดลงไป ตายลงไปตามกัน เป็นเหตุและผลสืบเนื่องกัน ดังที่ได้กล่าวมานี้ เพราะฉะนั้นเมื่อฟังเรื่องราวทั้งหมดแล้ว สิ่งสำคัญที่เราจะต้องได้พิจารณา ก็คือการที่จะมาประพฤติปฏิบัติเพื่อเอาอวิชชา ความไม่รู้ ความโง่เขลามืดบอดอันนี้ กับตัณหาออกเสียให้ได้นะ การจะเอาอวิชชาและตัณหาออกเสียให้ได้นั้น ก็มันมารวมตัวสำคัญอยู่ที่อันเดียว คือเอาตัวอัตตา ความรู้สึกเป็นเราน่ะออก ถ้ามันเอาเราออกแล้ว อวิชชาตัณหามันก็จะดับตามกันไปด้วย อันนี้ก็คือบทสรุปของความเป็นเหตุเป็นผลสืบต่อกัน ของความเวียนว่ายตายเกิด ဢေႃႈ ယဝ်ႉ ธรรมบรรยายในวันนี้ก็ขอยุติ ဢေႃႈ ၵမ်း ၵမ်းႁႃႉ ၵိုတ်းထႅင်ႈဢိတ်း ความตายนะ เมื่อกี้ตกหล่นไปอีกอันหนึ่ง หลวงพ่อว่าความตายนั้น เวลามันจะเกิดนี่มันเป็นยังไง มันเกิดเพราะอำนาจธาตุไฟและธาตุลมสองตัวนั่นแหละนะ เมื่อลมเป่านะ ไฟก็ลุก เมื่อไฟลุก ดินก็เกรียมนะ ธาตุดินก็เกรียม เมื่อธาตุดินเกรียมแล้ว ธาตุน้ำก็แห้ง เมื่อธาตุน้ำแห้ง คือเลือดทั้งหลายเนี่ย เมื่อมันแห้งแล้วเนี่ย มันไหลไม่ได้แล้วเนี่ย มันก็ตายนะ ลมเป่า ไฟลุก ดินเกรียม น้ำแห้ง ก็ตาย ไม่สามารถจะมีชีวิตต่อไปได้ ธรรมบรรยายในวันนี้ก็ขอยุติลงเพียงเท่านี้ ၸဝ်ႈဢရႁၼ်ႇတႃႇလူင် ႁွင်ႉဝႃႈ ဢၼုရုတ်ႉထႃႇၼႆႉ ဢၼုရုတ်ႉထႃႇၼႆႉ မၼ်းမီးသွင်ပႃး။ မိူဝ်ႈပၢၼ်ၽြႃးပဵၼ်ၸဝ်ႈ ဢၼုရုတ်ႉထႃႇပႃးၼိုင်ႈ ၸဝ်ႈၽြႃးၼၼ်ႉတႄႉ မေႃႁေႃးတြႃး မေႃတူၺ်းၽီ ႁၼ်ၽီ မေႃလၢတ်ႈဢုပ်ႇၽီ ယိၼ်းသဵင်ၽီ ပေႃးလူဝ်ႇဢုပ်ႇၽီၼႆ ၽြႃးၸဝ်ႈၸႂ်ႉမၼ်း။ ၸဝ်ႈၽြႃးၼၼ်ႉတႄႉ မေႃႁေႃးတြႃး ၸဝ်ႈၽြႃးၼႆႉ ဢၼုရုတ်ႉထႃႇပႃးၼႆႉဝႃႈ တေႇၽုင်ႇမၵမ်ႇ ဝတ်ႉတမ်ႇ တၼႃႇ သမုတယေႃး ၽဝေႇ ၼႆႉ တေႇၽုင်ႇမၵမ်ႇၼႃႇ တႄႉၼႂ်းၶူင်းၵႃႇမ ရူႇပ ရူႇပ သၢမ်ၶူင်းၼၼ်ႉၼႆႉ တေႇၽုင်ႇမၵမ်ႇ ၼႆႉႁွင်ႉတေႇၽုင်ႇမၼႆႉသၢမ် တၼ်းၼႂ်းသၢမ်ၽုင်ႇၽႃႉၼႆႉၼႃႇ သၢမ်ၽုင်ႇၶူင်းလုမ်ႈၼၼ်ႉၼႆႉယင်း တုၵ်ႉၶမ်ႇ ဢၼ်လႆႈမႃးတုၵ်ႉၶ မီးယူႇၼႂ်းသၢမ်ၽုင်ႇ ၵႃႇမ ရူႇပ ရူႇပၼၼ်ႉၼႆႉယင်း တၼႃႇ သမုတယေႃး ၽဝေႇ ၼႆႉ ၵွပ်ႈပိူဝ်ႈတၼႃႇ တၼႃႇတူဝ်လဵဝ်ၵူၺ်းၼႆႉၼႃႇ တၼႃႇတူဝ်လဵဝ်ၵူၺ်းၼႆႉ ပေႃးလၢတ်ႈၼႆမႃး တီႈတၼႃႇ မၼ်းၵိူတ်ႇမႃးၸွမ်းၽႂ် မၼ်းၵိူတ်ႇမႃးၸွမ်းဝေႇတၼႃႇ ဝႃႈငဝ်ႈႁူႉႁင်းၽႂ်မၼ်းၼႃႇ ပႂ်ႉဢဝ်ၵႃႈတီႈဝေႇတၼႃႇၼၼ်ႉ တၼႃႇၼၼ်ႉ ပႂ်ႉဢီးပႅတ်ႈမၼ်းၵႃႈၼၼ်ႉၼႃႇ တၼႃႇၼၼ်ႉပဵၼ်ၽႂ် ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ႁေႃးမႃးၼႃႇ ဢဝ်လူး ဢဝ်ၵႃႈၼၼ်ႉၼႃႇ ၵိူတ်ႇၶိုၼ်ႈမႃးတုၵ်ႉၶၼႆႉ တုၵ်ႉၶၼႆႉ မၼ်းပဵၼ်ၸိူင်ႉႁိုဝ်လူင်ဝႆႉဢႃႈၼႆႉ ငရၢႆးၼိရိယ ၼိရိယၼႆႉ တၢင်းၵတ်းယဵၼ် ဢမ်ႇမီးသေပွၵ်ႈ ၸိုဝ်ႈၸင်ႇႁွင်ႉၼိရိယၼႃႇ။ တိုၼ်းဝႃႈ ဢမ်ႇမီးၸူဝ်ႈၽႃႉမျၢတ်ႈ ၽႅပ်ႉတႃလဵတ်းမိုဝ်းၵေႃႈလႆႈ ႁႂ်ႈပေႃးလႆႈယူႇၵတ်းၸႂ်လူမ်ၸႂ်ၼႆႉ တိုၼ်းဝႃႈ ဢမ်ႇမီးလႄႈ ၸိုဝ်ႈႁွင်ႉၼိရိယ။ ၼိရိယၼႆႉ မီးသိင်ႇၸူဝ်ႈ ၵႃႇလၸူဝ်ႈ တႃႇပၼ မတႃႇပၼ လေႃးလုဝ မလေႃးလုဝ ဢဝီႇၸိ မီးယူႇပႅတ်ႇၸၼ်ႉ။ ၼႂ်းပႅတ်ႇၸၼ်ႉၼၼ်ႉ ႁွင်ႉဝႃႈ ၼိရိယ ၼရူၵ်ႈ ဢမ်ႇမီးတီႈတမ်းၸႂ်ၵတ်းယဵၼ်သေ ၸူဝ်ႈၽႃႉမျၢတ်ႈ ၽႅပ်ႉတႃလဵတ်းမိုဝ်း တိုၼ်းပဵၼ်လဵတ်းမႆႈသေၼၼ်ႉၼႆႉ ႁွင်ႉဝႃႈၼႃႇၼႆႉ လိူဝ်ပိူၼ်ႈမူတ်းဢၼ်ၼၼ်ႉ ထီႉၼိုင်ႈၼႃႇ တုၵ်ႉၶ။ ၵမ်းၼႆႉ ဢၼ်ၼၼ်ႉ ၶႅၼ်းႁေမႃးၼႆႉ သမ်ႉမီးသင်လႃႇ ဢၼ်ၼၼ်ႉ ၶႅၼ်းႁေၼႆႉ ၼိရိယၼၼ်ႉ သမ်ႉမီးဢသုရၵၢႆႇ ဢသုရၵၢႆႇလႄႈ ပိၵ်ႉတႃႇၼႆႉၼႆ တၢင်းတုၵ်ႉၶၶႃႈ ဢမ်ႇပေႃးပိူင်ႈပႅၵ်ႇၵၼ် ပိၵ်ႉတႃႇလႄႈ ဢိုပ်းတိၵ်းတိၵ်း ဢသုရၵၢႆႇၼႆႉ ႁမ်ႉ ပေႃးဝႃႈ ၵၢင်ဝၼ်းၸၢၼ်ႇၸေးၸိမ်ႇၽီ မိူဝ်ႈလဵင်ႉၵူၼ်းၼႆႉ မီးၽူဝ်မီးမေးၼႆႉ ယူႇၸွမ်းၵၼ် ပေႃးၵၢင်ၶိုၼ်းမႃး ၵႂႃႇတူၵ်းၵႂႃႇမီးႁႅင်းငရၢႆးပိူၼ်ႈ ၶမ်ႈၽွင်ႈၵၢင်ဝၼ်း ၸၢမ်ႇၸေးၸိမ်ႇ ၵၢင်ၶိုၼ်းၵႂႃႇငရၢႆး ၶမ်ႈၽွင်ႈ ၵၢင်ၶိုၼ်းၸၢမ်ႇၸေးၸိမ်ႇ ၵၢင်ဝၼ်းၵႂႃႇငရၢႆး ပိၼ်ႈပိုတ်ႇ ပိၼ်ႈပိုတ်ႇၵၼ် ႁွင်ႉဝႃႈၼၼ်ၼႆႉ ႁွင်ႉဢသူႇရိၵေႇ ပိၼ်ႈၽူၼ်ၵႂႃႇ ပိၼ်ႈၽူၼ်မႃး ၵမ်းၵႂႃႇပဵၼ်ၼႂ်းငရၢႆး ၵမ်းၶိုၼ်းမႃးမီး ၶူင်းဢသူႇရိၵေႇ ဢသူႇရိၵေႇၼႃႇ မီးႁူမ်ႈမိူင်းၵူၼ်းၼႆႉၼႃႇ ၶူင်းၶဝ်မိူၼ်ၼင်ႇမိူင်းၵူၼ်း ၼင်ႇတိရိတ်ႉသၢၼ်ႇ ၼင်ႇပိတ်ႉတႃႇ ဢသူႇရိၵေႇၼႆႉ ယူႇႁူမ်ႈၵၼ် သၢမ်ၽုင် ၼႆႉ သၢၵ်ႈသႃႇလူမ်ၸႂ်ၶႅၼ်းႁေ မိူင်းငရၢႆးၼႆႉ ဢၼ်ၼၼ်ႉၶႅၼ်းႁေ ပိတ်ႉတႃႇလႄႈ ဢသူႇရိၵေႇၼႆႉ သမ်ႉပေႃးတုၵ်ႉၶၼႆႉ မီးသင်လႃႇၼႆႉ မီးသင် တိရိတ်ႉသၢၼ်ႇၼႆႉ တိရိတ်ႉသၢၼ်ႇၼႆႉ ၶႅၼ်းႁေ ပိတ်ႉတႃႇလႄႈ ဢသူႇရိၵေႇၼႆႉ လႆႈယူႇၵတ်းယူႇလူမ် ယဵၼ်းပဵၼ်ဝူဝ်းပဵၼ်ၵႂၢႆးၼႆႉၵေႃႈ လႆႈယူႇၵတ်းၸႂ်လူမ်ၸႂ် ပဵၼ်မူပဵၼ်ၽၢၼ်းၼႆႉၵေႃႈ လႆႈၵိၼ်ယဵဝ်ႈၵိၼ်ယႃႈ ယူႇၸွမ်းႁူၺ်ႈၸွမ်းလွႆ ၵတ်းၸႂ်ယဵၼ်ၸႂ်ယဵၼ် ပဵၼ်ၼူၵ်ႉပဵၼ်ၼူၼႆႉၵေႃႈ တေႃႇၼၼ်ႉ ပေႃးမီးဢယႃႇၼၼ်ႉ ၸူဝ်ႈဢၼ်လႂ်သင်ၼႆႉ ၼႆႉ သၢၵ်ႈသႃႇၶဝ်ၼႆႉ ဢၼ်ၼၼ်ႉသၢၵ်ႈသႃႇ ဢၼ်ၼၼ်ႉမီးၶႅၼ်းသေ တိရိတ်ႉသၢၼ်ႇၼႆႉ မီးႁႃၵူၼ်းၼၼ်ႉၼႆႉ ၵူၼ်းၼႆႉ တၢင်းတုၵ်ႉၶၼႆႉ ၶႅၼ်းၶႅၼ်းႁေ မူ မႃ ဝူဝ်း ၵႂၢႆး မႅဝ်း ဢၼ်သွင်တူဝ်ၼႆႉၼႃႇ မႅဝ်းဢၼ်သွင်သၢမ်တူဝ်ၼႆႉ ၶႅၼ်းႁေၼၼ်ႉၵေႃႈ ႁႂ်ႈၼႆၶႅၼ်းႁေၼၼ်ႉလႃႇၼႆ သမ်ႉမႃးလႆႈၵိၼ်လီၼွၼ်းလီလႃႇၼႆသေၵေႃႈလႆႈ ပေႃးဝႃႈမိူင်းလႅင်းမႃးၼႆၸိုင် လႆႈလုၵ်ႉၵႂႃႇယဝ်ႉ ၶမ်ႈမႃးလႆႈမႃးႁႃႁိူၼ်း မိူင်းလႅင်းမႃး လုၵ်ႉၵႂႃႇႁႃႁဵတ်းႁႃတႆႇလဵင်ႉ ၸိဝ်ႇတႃႇဢသၢၵ်ႈသၢႆၸႂ်ၸဝ်ႈၵေႃႈ လႆႈမႃးယၢပ်ႇယၢၼ်ၶၢၼ်ၸႂ်ၵၼ်ၼၼ်ႉ ဢမ်ႇလႆႈႁူဝ်ၶႆႈ ဢမ်ႇလႆႈၼွၼ်းႁူဝ်ၶွၼ်း ဢမ်ႇလႆႈယူႇၼႂ်းၵၢင်တႆးဝႃႈၼၼ် ဢမ်ႇလႆႈယူႇလႆႈသဝ်း ၼင်ႇႁိုဝ်တေလႆႈၵိၼ် ၼင်ႇႁိုဝ်တေလႆႈၼုင်ႈ ၼင်ႇႁိုဝ်တေလႆႈမၢၵ်ႈ ၼင်ႇႁိုဝ်တေလႆႈမီးၼႆႉ ဢၼ်ၼၼ်ႉမႃးလဵပ်ႈမႆႈတုၵ်ႉၶၼၼ်ႉ တင်းတိရိတ်ႉသၢၼ်ႇၼႆႉ ၶႅၼ်းၶႅၼ်းတိရိတ်ႉသၢၼ်ႇဢိတ်းၼိုင်ႈ မိူၼ်ၼႃႇ။ หลวงพ่อก็บอกว่า พระอนุรุทธะเถระ พระอนุรุทธะเถระนี่มีสององค์ เมื่อครั้งพุทธกาลมีองค์หนึ่ง แล้วเมื่อครั้ง 500 ปีหลังพุทธกาลมีองค์หนึ่งนะ อยู่ที่เมืองลังกา พระอนุรุทธะองค์ที่อยู่ในสมัยพุทธกาลนั้นเป็นพระผู้เปี่ยมด้วยฤทธิ์ ท่านสามารถจะสนทนากับเทวดาเนาะ กับเทวดากับพรหมได้นะ มีฤทธิ์ขนาดนั้น แต่ท่านไม่ค่อยแสดงธรรมอะไร แต่ท่านพระอนุรุทธะอีกองค์หนึ่ง ซึ่งเป็นผู้ที่มีสติปัญญาความรู้ความสามารถมากนั้น ท่านได้แสดงธรรมออกมาบทหนึ่งว่า เตภุงมะกัม นะ ทุกขัง เตภุงมะกัง ทุกขัง ตัณหาสมุทโยภะเว ความที่ได้มาเกิดรับทุกข์อยู่อย่างนี้นั้น มันมีเหตุเริ่มต้นมาจากตัณหา นะ ตัณหานั่นแหละเป็นเหตุ นะ ทั้งหมดทั้งสิ้นที่ต้องมาเวียนว่ายมาทุกข์อยู่อย่างนี้ นะ ทีนี้ความทุกข์นั่นน่ะ มันทุกข์ขนาดไหนวะ หลวงพ่อบอกว่า ทุกข์ที่ทุกข์ที่สุดนั้น คือนิรยะ หรือนรก นะ ความได้ไปเกิดเป็นสัตว์นรกนั้นน่ะ มันทุกข์ยังไง นรกนั้นมีอยู่แปดขุม นะ แปดหลุม แปดชั้น นะ มันทุกข์ที่สุด เพราะว่ามันไม่มีช่องเวลาให้ได้พักได้ผ่อนเลย แม้แต่นิดเดียว มีแต่ความทุกข์รุมเร้าอยู่ ไม่ให้หยุดไม่ให้หย่อน ไม่มีอย่างอื่น ไฟไหม้ลุกรุมเร้าร้อนเร่าอยู่ตลอดเวลา ไม่เคยให้ได้พักผ่อนเลยตลอดเวลาที่ได้อยู่ในนรกอันนั้น อันนี้คือนิรยะทุกข์ที่สุด ทีนี้สบายกว่านรกนั้นมีอะไร ก็เป็นอสุรกาย อสุรกายกับเปรตนี่คล้ายๆกัน หลวงพ่อบอก เป็นจิตวิญญาณที่มาเกิดล่องลอยอยู่ อย่างพวกอสุรกายเนี่ย กลางวันเสวยสุขเหมือนคนมีผัวมีเมีย กลางคืนไปอยู่ในนรก บางครั้งก็ บางพวกก็กลางวันไปอยู่ในนรก กลางคืนขึ้นมาเสวยสุข นะ สลับไปสลับมาอยู่อย่างนี้นะ หาที่ผุดที่เกิดไม่ได้ อันนี้เป็นพวกอสุรกาย พวกเปรตนี่เป็นพวกที่หิวอยู่ตลอดเวลา ไม่รู้จักอิ่มนะ ที่ว่าปากมันรูเข็มนั่นน่ะ หิวอยู่ตลอดเวลา เป็นทุกข์จากความหิวนั่นอยู่ตลอดเวลา เพราะอำนาจโลภะ อันนี้ก็ยังดีกว่าสัตว์ที่อยู่ในนรกนะ อสุรกายและเปรต แต่ที่สบายกว่าอสุรกายและเปรตนั้น ก็คือสัตว์เดรัจฉานนะ ความได้เกิดเป็นสัตว์เดรัจฉาน หมูหมาเป็ดไก่วัวควายนั้น ยังมีโอกาสได้ผ่อนพักจากความทุกข์ ได้กินหญ้า หาผลไม้ ผลหมากรากไม้ เหมือนพวกนกทั้งหลายนั้น หากินเอาได้ด้วยตัวเองนะ เหมือนกวาง เหมือนเก้งเหล่านั้น ก็ยังพอมีเวลาให้ผ่อนเบาสบายจากทุกข์อยู่ แต่ก็ต้องทุกข์เนาะ ต้องหาเลี้ยงปากเลี้ยงท้อง หากินหาอยู่อย่างนั้นน่ะ เช้าจนค่ำ เช้าจนค่ำ ไม่รู้จักหยุดจักหย่อนเนาะ ได้พักเป็นชั่วครั้งชั่วคราว ต้องคอยระวังภัยต่างๆ อยู่ อันนั้นเป็นสัตว์เดรัจฉาน ดีกว่าเปรตและอสุรกาย ที่ดีกว่าสัตว์เดรัจฉานนั้นขึ้นมาอีกชั้นหนึ่งนั้นคือคน ความได้เกิดเป็นคนนั้น มันดีกว่าสัตว์เดรัจฉาน มันสบายกว่าหมากว่าแมวกว่านกกว่าหนูเนาะ เพราะมันไม่ต้องไปเดือดร้อนตากแดดตากฝนต่างๆ ยังสามารถสรรหาความสุขสบายให้กับตนเองได้บ้าง แต่ว่าความเป็นคนนั้นจะว่าสบายกว่าสัตว์เดรัจฉาน มันก็ไม่พ้นจากทุกข์ เพราะเมื่อลืมตาตื่นขึ้นมาแล้วก็ต้องออกไปเสาะแสวงหาทำมาหากินมาเลี้ยงปากเลี้ยงท้อง เลี้ยงลูกเลี้ยงเมียเลี้ยงผัว มาสร้างฐานะนะ ต้องการได้ลาภได้ยศได้สรรเสริญได้ทรัพย์สินเงินทองมาสะสมเพื่อจะให้ได้อยู่กินสบายต่างๆ เหล่านั้น จึงต้องทำมาหากินอยู่ไม่รู้จักหยุดจักหย่อน จนไม่มีเวลาว่าง อันนี้เป็นคนก็ยังทุกข์อยู่เนาะ นี่ก็คือความทุกข์ที่หนักที่สุดขึ้นมาจนเบาขึ้นเบาขึ้นมาเป็นลำดับ แต่ก็ไม่พ้นจากทุกข์มาถึงระดับของความเป็นคน ဢၼ်လီၵေႃႈၼႆႉ ၶႃႈၼႆႉၵေႃႈၼႆႉ မီးသင်ဢၼ်ၼႆႉ မီးၽီ ၽီၼႆႉၸိုင် ဢမ်ႇလႆႈႁဵတ်းႁႆႈ ဢမ်ႇလႆႈႁဵတ်းသူၼ် ဢမ်ႇလႆႈႁဵတ်းၼႃး ဢမ်ႇလႆႈသၵ်ႉၶူဝ်းလွႆးၶူဝ်း ၶူဝ်းလဵင်းၼႆႉၵေႃႈ ပေႃးမီးၼႆၵေႃႈ ၼုင်ႈတေႃႇလွတ်ႇ ဢသၢၵ်ႈၽီ ၼုင်ႈႁူဝ်တိၵ်းတိၵ်းၼႆႉ ဢမ်ႇလႆႈလုၵ်ႈလုၼ်ႈတႃၽွင် ဢမ်ႇလႆႈမိုဝ်းၶဝ်ႈႁုင်ၽၵ်း တၢင်းၵတ်းယဵၼ်ၶဝ်ၼႆႉ ၶႅၼ်းႁေၵေႃႈၼႆႉ ၸိတ်ႉၸိမ်ႇသၢင်ႇၶႃႇၶဝ်ၼၼ်ႉၼႃႇ။ ဢၼ်ၼၼ်ႉ ၶႅၼ်းႁေ ၽီၼၼ်ႉ သမ်ႉမီး ၽီၼႆႉ ယင်းမီးဢႃႁၢၼ်ယူႇၼၼ်ႉၼႃႇ ၵမ်းၼႆႉ မီးသၢင် သၢင်ဢၼ်လူႇပႃႉလႄႈ ဢလူႇပႃႉၼႆႉၼႆႉ ဢႃႁၢၼ်ၶဝ်ပဵၼ်သင် ၵိၼ်ၸၢၼ်ႇၵႂႃႇၼႆႉၼႃႇ ဢမ်ႇမီးသင်ဢၼ်လူႇ လူႇၵိၼ်ၼမ်ႉဢၼ်ၼႆႉၵေႃႈ ဢမ်ႇလႆႈဝႃႈ လူႇၵိၼ်ၶဝ်ႈဢၼ်ၼႆႉၵေႃႈ ဢမ်ႇလႆႈဝႃႈ လူႇမိုဝ်းၶဝ်ႈႁုင်ၽၵ်းဢၼ်ၼႆႉၵေႃႈ ဢမ်ႇလႆႈဝႃႈ လူႇႁႃဢၼ်ၼၼ်ႉဢၼ်ၼႆႉဢၼ်ၼႆႉၵေႃႈ ဢမ်ႇလႆႈဝႃႈ လူႇႁႃလဵင်ႉၽုၵ်ႈ လူႇႁႃလဵင်ႉမေးၼႆႉၵေႃႈ ဢမ်ႇဝႃႈ ၽူဝ်ၵေႃႈ ဢမ်ႇမီး မေးဢမ်ႇမီး ပဵၼ်ၼမ်ႉပုင်းလဵင်ႉ ယူႇသဝ်းႁင်းၽႂ်မၼ်းၼႃႇ။ သၢင်ဢၼ်ထမ်ႇသၢၵ်ႈသႃႇလီသေ ၽီၼႆႉၼႃႇ လၢတ်ႈၼႄဢၼ်လွင်ႈ လွင်ႈတၢင်းတုၵ်ႉၶမၼ်း ပဵၼ်တုၵ်ႉၶဝႆႉမူတ်းလႃႈ သၢင်ၵေႃႈပဵၼ်တုၵ်ႉၶၵေႃႈၼႆႉ ၼႂ်းၵႃႈသၢမ်ၽုင်ၽႃႉၼႆႉ ႁွင်ႉတေၽုင်မႃးၵမ်တုၵ်ႉၶမ် ႁွင်ႉတုၵ်ႉၶၸဵင်ႇၸဵင်ႇၼႆႉ တေဢဝ်သၢင်လူင်းတေႃႇထိုင် ဢဝ်ဝီႇၸီႇငရၢႆးပုၼ်ႉၼၼ်ႉၼႃႇ။ ทีนี้ ที่ดีกว่าคนนั้นขึ้นมาก็ได้แก่ความได้ไปเกิดเป็นเทวดา เทวดานี่ไม่ต้องไปทำไร่ทำสวน ไม่ต้องทำมาค้าขายเนาะ นึกอยากจะกินก็อิ่มขึ้นมาเองนะ มีอาหารเป็นทิพย์ เสื้อผ้าก็ไม่ต้องซักนะ ไม่ต้องทำงาน ไม่ต้องทำกิจการต่างๆ เสื้อผ้าเมื่อเกิดขึ้นมาเป็นเทวดาแล้ว มีเสื้อผ้าก็ได้ใช้ไปอยู่งั้นจนตลอดอายุที่เป็นเทวดา ไม่ต้องซัก มันไม่เหม็น ไม่เบื่ออะไร ไม่มาต้องมาตกแต่งร่างกาย ทาแป้ง ทาหอมอะไรต่างๆ นะ ไม่ต้องมาเสริมสวย เสริมทรงอะไรต่างๆ ทุกอย่างมันมีพร้อมหมดในชีวิตของความเป็นเทวดานั้นสมบูรณ์หมด แต่ว่าเป็นเทวดาก็ยังต้องมีอาหารอยู่นะ ต้องมีอาหารอยู่ อันนี้คือภพภูมิแห่งความเป็นเทวดา สูงกว่าเทวดา สบายกว่าเทวดา ดีกว่าเทวดานั้นก็คือพวกที่ได้ไปเกิดเป็นพรหม พรหมนี้ไม่มีอาหารและไม่ต้องเสาะแสวงหาอาหารแล้ว อาศัยฌานนั้นเป็นอาหาร อยู่ด้วยความอิ่มเอิบปีติสุขในฌาน ความเป็นพรหมนั้น ไม่เป็นความสุขอย่างยิ่งภพหนึ่งนะ แต่ก็ยังไม่พ้นเนาะ ยังไม่พ้นจากความทุกข์ความเวียนว่ายตายเกิด ทั้งหมดนี้แหละ ท่านพระอนุรุทธะจึงกล่าวว่า เตภุงมะกัมนะ หมายความว่า เตภุงนี่หมายความว่า ภพทั้งสามนะ ไตรภูมิ ไตรภูมิคือภพทั้งสาม คือกามภพ รูปภพ อรูปภพ ทั้งสามภพนี่แหละ มันเป็นทุกข์ทั้งสิ้น มันเป็นกองทุกข์ทั้งสิ้นนะ เป็นกองทุกข์ทั้งสิ้น มีตัณหานั่นแหละเป็นตัวเหตุที่ทำให้มันเกิดความทุกข์อย่างนั้นขึ้นมา ပေႃးပူၼ်ႉတီႈၽုင်မၵမ်ၼႆႉယဝ်ႉၼႆ သုၵ်ႉၵၼ်ဝႃႈ မၼ်းၵိူတ်ႇၼႆၼႃႇ။ တီႈၽုင်မၵမ်ၼႆႉ ပဵၼ်သုၵ်ႉဢႃႈ။ ပေႃးပူၼ်ႉၼႆႉ ပေႃးပူၼ်ႉတီႈၽုင်မၵမ်ၼႆႉ ပဵၼ်သင်လႃႇၼႆ ပဵၼ်လေႃးၵုတ်ႉတရႃႇၵဝ်ႈၽုင်ၼႆၼႃႇ။ လေႃးၵုတ်ႉတရႃႇၵဝ်ႈၽုင်ၼႆႉ သေႃးတႃႇပတိမၵ်ႉ သေႃးတႃႇပတိၽူဝ်ႇ သၵတႃႇမႃႇ သၵၼ်ႇမႃႇ ဢၼႃႇၵႃႇမႃႇ ဢၼႃႇၵႃႇရထမႃႇ ရထၽူဝ်ႇ ၼႂ်းမၵ်ႉသီႇၽူဝ်ႇသီႇၼၼ်ႉ ပဵၼ် ႁွင်ႉဝႃႈ လေႃးၵုတ်ႉတရႃႇပႅတ်ႇၽုင်။ ၵမ်းၼႆႉ ၼိပ်ႉပၢၼ်ႇၼၼ်ႉ ၶဝ်ႁဵတ်းဢႃႇယုင်ႇၸႂ်ၶဝ် ႁဵတ်းယဵမ်ႈယၵ်ႉတူၺ်းယူႇၼႆႉ ၼိရေႃးထ ၽလသမႃႇပၢတ်ႈၼၼ်ႉ ၶၼ်ႇထႃႇၼိရေႃးထၼၼ်ႉလႄႈသင် ၼႂ်းၵႃႈၼိရေႃးထတြႃးသွင်တူဝ်ၼၼ်ႉ ၼၼ်ႉပဵၼ်ၼိပ်ႉပၢၼ်ႇၶဝ်ၼႆႉ။ ဢၼ်ၼႆႉ ႁွင်ႉဝႃႈ သၼ်ႇတိသုၶၼႆႉ သၼ်ႇတိႁေ သုၶႁေ သၼ်ႇတိၼၼ်ႉ တၢင်းၵတ်းယဵၼ်ၶျၢမ်းသႃႇၼႆႉ သုတ်းတိုၵ်း သုတ်းတိုၵ်းၵေႃႈ တၢင်းၵတ်းယဵၼ်ၶျၢမ်းသႃႇ ဢၼ်ၵတ်းယဵၼ်ၶျၢမ်းသႃႇႁေ ငရၢႆးပဵၼ်သင် မီးဢသူႇရိၵေႇပိတႃႇ ဢၵျၢၼ်းၶႄႇၵတ်း ဢသူႇရိၵေႇပိတႃႇ မီးသင် မီးတိရိတ်ႉသၢၼ်ႇ ဢၼ်ၶျၢမ်းသႃႇၵတ်းယဵၼ်ၼႆႉ တိရိတ်ႉသၢၼ်ႇၼႃႇ မီးသင် မီးၵူၼ်း ဢၼ်ၶျၢမ်းသႃႇလီသေၵူၼ်းၼႃႇ မီးသင် မီးၽီ ဢၼ်ၶျၢမ်းသႃႇလိူဝ်သေၽီ မီးသင်ၼႆႉ မီးသၢင် ဢၼ်လိူဝ်သေသၢင်ၼႆႉ မီးသင် ဢၼ်တိသုၶၼႆႉ မီးၸဝ်ႈမၢၵ်ႈသီႇ ၸဝ်ႈၽူဝ်သီႇၶဝ်ၼၼ်ႉၼႃႇ ဢၼ်တိသုၶ ႁဵတ်းသင် ဢၼ်တိသုၶလႃႇၼႆႉ တၢႆဢၼ်ဝႃႈၼၼ်ႉ မိူၼ်ပေႃးပဵၼ်သေႃးတႃႇပၼ်ႇၼႃႇ တမ်းၸႂ်ဝႃႈ ၶႂ်ႈယူႇႁဵတ်းႁိုဝ် ယူႇထႅင်ႈ 7 ၸၢတ်ႈၵေႃႈ တေလႆႈပဵၼ်ရႁၢၼ်းတၢႆဢဝ်ၼိပ်ႉပၢၼ်ႇဢဝ်ၼႆႉ ႁၼ်ထိုင်ၵၼ်ၼၼ်ႉလႄႈ ၸင်ႇဝႃႈ မၼ်းႁွတ်ႈထိုင်တီႈသၼ်ႇတိသုၶ ၵတ်းယဵၼ်ၶျၢမ်းသႃႇ တီႈၵတ်းသုတ်းတိူၵ်ႈၼႆႉ။ ทีนี้ เมื่อมาถึงภูมิแห่งพรหมแล้ว ที่สูงกว่านั้นล่ะ มีอะไรอีก ที่สูงกว่านั้นเรียกว่าโลกุตตรภูมิ โลกุตตรภูมิก็คือความที่ได้พ้นจากโลก ความที่ได้เป็นพระอริยะเจ้าตั้งแต่พระโสดาบันขึ้นไป มันมีอยู่ โลกุตตรภูมินี่มีอยู่เก้าเนาะ ในบรรดาโลกุตตรภูมิทั้งเก้านั้นมีอะไรบ้าง ก็มีความได้เป็น ความเป็นพระโสดาบัน เป็นโสดาปัตติมรรค โสดาปัตติผล สกิทาคามิมรรค สกิทาคามิผล อนาคามิมรรค อนาคามิผล อรหัตตมรรค อรหัตตผล เจ้ามรรคเจ้าผล ทั้งแปดนี่แหละ ที่เป็นสิ่งที่เรียกว่าโลกุตตรภูมิ มันสบายกว่ากันขึ้นไปเป็นชั้น ชั้น ชั้น ชั้นขึ้นไป จนถึงอรหัตตผลเนาะ อันนี้เป็นโลกุตตรภูมิ ทีนี้ในความที่ถึงโลกุตตรภูมินั้นมันเป็นอย่างไร มันได้เข้าถึงสิ่งที่เรียกว่าสันติสุขเนาะ สันติสุขนะ ความเข้าถึงสันติสุขนั้นเป็นอย่างไร หมายความว่ามันได้ถึงที่สุดแห่งความสุข ไม่มีสุขอันใดเท่าอีกแล้ว เมื่อถึงอรหัตผลนะ ทีนี้ในความเปรียบเทียบกันนั้นว่า ความสุขที่ได้รับนั้นมันเป็นอย่างไร เมื่ออยู่ในนิรยภูมิเนี่ยนะ มันไม่มีสุขอะไรเลย เป็นทุกข์สุดยอด แต่พอพ้นจากนิรยภูมิคือนรกขึ้นมาเป็นอสุรกายเป็นเปรต ก็มีความสบายกว่าในนรกนะ เมื่อพ้นจากความเป็นเปรตขึ้นมาเป็นสัตว์เดรัจฉาน ก็สบายกว่าความเป็นเปรตและอสุรกาย พ้นจากความเป็นสัตว์เดรัจฉานขึ้นมาเป็นคนก็สบายกว่าสัตว์เดรัจฉาน พ้นจากความเป็นคนมาเป็นเทวดาก็สบายกว่าคน พ้นจากเทวดามาเป็นพรหมก็สบายกว่าเทวดา เมื่อพ้นจากเทวดาขึ้นมาเป็นพระโสดาบันบุคคลก็สบายกว่าความที่จะเป็นพรหม เพราะเป็นความแน่นอนแล้ว เป็นความที่จะได้เข้าถึงสันติสุขอย่างแน่นอน รับรองได้แล้วว่า มีชาติอันจะต้องเกิดอีกเพียงไม่เกินเจ็ดชาติ แล้วก็จะได้เข้าถึงมรรคผลนิพพานที่สงบเย็น ที่สุดแห่งทุกข์ ที่สุดแห่งความสุขนะ ทีนี้สูงขึ้นมาจากโสดาบันก็เป็นสกิทาคา อนาคา จนถึงอรหันตานะ เมื่อถึงอรหันตาแล้วก็เป็นผู้ที่ได้เข้าถึงสันติสุขสงบเย็น ด้วยอำนาจของผลสมาบัติ นิโรธสมาบัติ นิพพานนะ อันนี้เป็นที่สุดแห่งความสุขนะ ဢေႃႈ ၼႃႇ။ ธรรมบรรยายในวันนี้ก็ขอยุติลงเพียงเท่านี้ สาธุ